ႁဝ်းႁႃးၼင်ႇၵၼ် မႅၼ်ႈၵၼ် ၽိူဝ်ႇပိူၼ်ႈမႃး ႁဝ်းႁႃးၵေႃႈလႆႈပၢႆႈတင်းသွင်ၽၢႆႇ။ ယၢမ်းမိူဝ်ႈလဵဝ်ၼႆႉ ၼႂ်းၼႃႈတီႈၶူဝ်းလၢႆးပိူၼ်ႈႁႆႈၵႂႃႇ၊ ၼႂ်းၼႃႈတီႈၶူဝ်းၶဵဝ်ပိူၼ်ႈႁႆႈၵႂႃႇ၊ ၼႂ်းၼႃႈတီႈပျီႇတူႉၸိတ်ႉပိူၼ်ႈဢဝ်ၵႂႃႇ။ တႆးၼႆႉ ဢမ်ႇလႆႈသင် လိူဝ်သေၸွမ်းလႃႇၵေႃႈ ဢမ်ႇလႆႈမီးသင်ဢေႃႈ။ ဢၼ်ၼၼ်ႉၼႃႇ ပွင်ႇဝႃႈ တႆးၼႆႉ ဢမ်ႇၵႅမ်ႉဢမ်ႇၶႅၼ်ႇၸႂ် ၵူၺ်းၵႃႈ ဢွၵ်းဢေႃၽူႈၼမ်းႁဝ်း ဢမ်ႇတၼ်းပိူၼ်ႈ မွၵ်ႈၵႃႈၼၼ်ႉၵူၺ်းၼႃႇ။ ဢွၵ်းဢေႃၽူႈၼမ်းႁဝ်း ဢမ်ႇတၼ်းပိူၼ်ႈ။ ဢွၵ်းဢေႃၽူႈၼမ်းႁဝ်းၼႆႉ တႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းသၢႆး ဢဝ်လူတ်ႉဢဝ်ၵႃးပဵၼ်ယႂ်ႇ ဢဝ်ႁိူၼ်းဢဝ်ယေးပဵၼ်ယႂ်ႇ လုၵ်ႈဢဝ်မေးပဵၼ်ယႂ်ႇလႄႈ ဢၼ်ၼႆႉ ႁဝ်းလႆႈသုမ်းမႃးၼႆႉ တေႃႇၼႃႈတၼ်းတႃမႃး ႁၼ်ၸႅင်ႈလႅင်းၶႃႈ။ ယွၼ်ႉမိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈမႃးတူၺ်းၼႆႉ မိူင်းတႆးပွတ်းႁွင်ႇၼႆႉ ငဝ်းလၢႆးမၼ်းၼႆႉ ပေႃးတူၺ်းလႆႈ မိူၼ်ႁၢင်ႈလီၶိုၼ်ႈယဝ်ႉၼႃႇ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၵေႃႈ ၶဝ်ႈမႃးၵေႃႈ သူၼ်းတုမ်ၵူၼ်းမိူင်း ၶဝ်မႃးဝဵင်းၵူတ်ႉၶၢႆ ၶဝ်မႃးဝၼ်းဢွၼ်တၢင်းသုတ်း တီႈၶဝ်သိမ်းလႆႈၼႆႉ ၵူဝ်းၵၢင်ႉၶဝ်ဝႃႈႁိုဝ် ၵူၼ်းၸၢႆးၵူႈၵေႃႉ ဢႃႇယု 18 ၼႆႉ တေလႆႈႁဵတ်းသိုၵ်းၵူႈႁိူၼ်းဢႃႈ တေလႆႈသိုၵ်းၵူႈၵေႃႉၼႆႉ ၸၢမ်းသေဝႃႈ ႁိူၼ်းလႂ်ဢမ်ႇၵႂႃႇႁဵတ်းၶႃႈလူး ၸွင်ႇမၼ်းတေယူႇလႆႈ ဢမ်ႇယူႇလႆႈ။ ပေႃးၵႂႃႇႁဵတ်းဢဝ် ပဵၼ်ဢဵၼ်ႁႅင်းၽႂ်ၶႃႈ ပဵၼ်ဢဵၼ်ႁႅင်း ပဵၼ်ဢဵၼ်ႁႅင်းၶွင်ၶႄႇႁၢၼ်ႉၶႃႈ ၵမ်းၼႆႉၼႃႇ ၶႄႇႁၢၼ်ႉၼႆႉ ၶဝ်တေလႆႈၵႂႃႇတီႈၼႆႈ။ ၵမ်းၼႆႉ ဢႃႇယု 18 ၼႆႉ မၢင်ၵေႃႉ မၼ်းထိုင်ၶႃႈလႄႈ 18 ၶဝ်ပေႃးဢဝ်ၵႂႃႇဢဝ်ၶႃႈလႄႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ပေႃးဝႃႈ ထီႇၼႆႉ ၶဝ်ၵေႃႈ မိူဝ်ႈလဵဝ်ၼႆႉ ၼမ်ႉၶမ်းၼႆႉ ၶဝ်တိုၵ်ႉလႆႈဢႃႈၼႃႇ၊ မိူဝ်ႈလဵဝ်ၼႆႉ ၼမ်ႉၶမ်းၼႆႉ ထီႇၼႆႉ ၶဝ်တိုၵ်ႉလႆႈၶိုၼ်းဢွၵ်ႇ မိူၼ်တင်းၼႆႉ ၵူဝ်းၵၢင်ႉၼႆႉ ၶဝ်မီးၽႅၼ်ၸိူင်ႉၼႆၼႆႉ ၵူဝ်းၵၢင်ႉၼႆႉ ၶဝ်ယိူင်းဢၢၼ်းတႃႇတေမီးၽႅၼ် ပေႃးဝႃႈ ထီႇၼႆႉ ၼႆႉ ဢမ်ႇယွမ်းၶႃႈၼႃႇ၊ ပေႃးဝႃႈ ထီႇၼႆႉ ၼႆႉ ၸႂ်ႉႁႅင်းသိုၵ်းၵႂႃႇတိုၵ်းၼႆ ၵူဝ်းၵၢင်ႉၼႆႉ သိမ်းပႃးၼမ်ႉၶမ်းလႄႈ သိမ်းပႃးၵူတ်ႉၶၢႆသႅၼ်ဝီ ၵမ်းလဵဝ်။ ယွၼ်ႉပိူဝ်ႈ ထီႇၼႆႉၵေႃႈ ႁူႉဝႃႈ ၶႄႇၼႆႉ ၸွႆႈၵူဝ်းၵၢင်ႉ တဵမ်တဵမ်မႃး ပွၵ်ႈၼႆႉ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ထီႇၼႆႉၵေႃႈ ၵမ်ၶီႈလီၵႂႃႇ ၵမ်တူတ်းဢဝ်မႃးၼႃႇ ဢဝ်ပၼ်လႄႈ ၵူတ်ႉၶၢႆၼႆႉ ပဵၼ်ႁၢင်ႈ ယွမ်းထွႆဢွၵ်ႇ။ ၵမ်းၼႆႉ ၼမ်ႉၶမ်းၼႆႉ ႁႂ်ႈယူႇလႆႈ၊ ၼမ်ႉၶမ်းၼႆႉ သင်ၸိူဝ်ႉဝႃႈ တႆးယူႇလႆႈၵေႃႈ တႆးၵေႃႈ တေၵႅၼ်ႇၶႅင်၊ ယွၼ်ႉပိူဝ်ႈသင် မၼ်းပဵၼ်မိူင်းလႅၼ်လိၼ်ၶႃႈလူး။ မိူင်းၵိုၵ်းလႅၼ်လိၼ်ၼႆႉ သင်ဝႃႈတိုၵ်းၵၼ်မႃးၼႆႉ မၼ်းတိုၵ်းၶဝ်ႈလႆႈသၢမ်တၢင်းၼႃႇ ၼႃႇ။ တၢင်းၼႃႈ တၢင်းၶၢင်ႈသွင်ၶၢင်ႈ တၢင်းလင်ၼႆႉ မီးမိူင်းၶႄႇၼႆႉ ၸုၵ်းယူႇဝႆႉ တႃႇတေယိုဝ်းလူတ်ႉၶဝ်ႈၵၼ်ၼၼ်ႉ ဢမ်ႇၸႂ်ႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ မိူၼ်ၸိူင်ႉၼင်ႇတႆးၼႆႉၵေႃႈ သင်ဝႃႈမီးမိူင်းထႆးၼႆႉ တႆးဢမ်ႇၸႂ်ႈတင်ႈတပ်ႉသိုၵ်းတီႈလႂ် ဢၼ်တႄႇတေၶိုၼ်းလုၵ်ႉၽိုၼ်ႉလႆႈဢႃႈ။ ယွၼ်ႉပိူဝ်ႈတႆးမႃးတင်ႈလႆႈလႃႇၼႆ ယွၼ်ႉပိူဝ်ႈၼိုင်ႈၼႆႉ ထႆးၵေႃႈႁၼ်ဝႃႈ တႆးလႄႈထႆးၼႆႉ မၼ်းပဵၼ်သၢႆၼိူဝ်ႉလိူတ်ႈဢၼ်လဵဝ်ၵၼ် မိူဝ်ႈတႄႇၸႃႉမႃး မၼ်းၵေႃႈႁဝ်းဝႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈလဵဝ်ၼႆႉ မၼ်းၵေႃႈ ပိူၼ်ႈၵေႃႈမၢတ်ႈႁဝ်းၵႃႈႁိုဝ် ယွၼ်ႉဝႃႈၼႆ ၵူၼ်းမီးလႄႈၵူၼ်းၽၢၼ်ၼႆႉ ၵူၼ်းၽၢၼ်ၼႆႉ မၼ်းမၢတ်ႈၵူၼ်းမီးဢႃႈ၊ ၵူၼ်းမီးၼႆႉ မၼ်းမၢတ်ႈၵူၼ်းၽၢၼ်ၼေႃႈ ၼႃႇ။ မၼ်းမီးဢႃႈ မၼ်းၶႂ်ႈၵေႃႉၽႂ်ၵေႃႈလႆႈ။ ၵူၼ်းၽၢၼ်ၼႆႉ ၵႂႃႇလိူၵ်ႈတႆးၵေႃႉၼႆႉ မၼ်းလိူၵ်ႈဢမ်ႇလႆႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တၢင်ႇဝႃႈ ႁဝ်းၶႃႈမႃးတူၺ်းၼႆႉ ဢၼ်ထႆးၶဝ် ဢၼ်တႆးႁဝ်းတိုၵ်ႉၸုၵ်းယူႇလႆႈသေလႄႈ လုၵ်ႉၽိုၼ်ႉလႄႈ မီးတပ်ႉသိုၵ်းႁေလႄႈ လုၵ်ႉၽိုၼ်ႉလႆႈၼၼ်ႉၼႆႉ မၼ်းပဵၼ်ယွၼ်ႉပိူဝ်ႈႁဝ်းမီးမိူင်းထႆး။ မိူင်းထႆးၼႆႉ ၸိူင်ႉၼၼ် ထႆးၵေႃႈ ၶဝ်ႁၼ်ဝႃႈ ႁဝ်းၼႆႉပဵၼ်ႁူဝ်ႉတွၼ်ႈတႃႇၶဝ် ဢၼ်တႄႉတႄႉမၼ်းလႄႈ ၵွၼ်ႇမၢၼ်ႈတေမႃးမီးပၼ်ႁႃတေႃႇထႆးၼႆႉ မၼ်းတေလႆႈၶၢမ်ႈႁဝ်းမႃးၵွၼ်ႇ။ ၵမ်းၼႆႉ ပေႃးဝႃႈမၢၼ်ႈၼႆႉလႄႈ မီးပၼ်ႁႃတေႃႇထႆးၼႆ တႆးၼႆႉတေလႆႈလုၵ်ႉၶိုၼ်ႈတိုၵ်းမၢၼ်ႈၼေႃႈ။ ပေႃးတႆးလုၵ်ႉၶိုၼ်ႈတိုၵ်းမၢၼ်ႈၼေႃႈပုပ်ႉၼႆ မၢၼ်ႈၵေႃႈတေႁၼ်ဝႃႈ ထႆးၼႆႉယူႇတၢင်းလင်တႆးၼႆ ပိူဝ်ႈၼၼ်လႄႈ ႁဝ်းလူဝ်ႇၵႂႃႇဢုပ်ႇထႆးဢႃႈ ၼင်ႇႁိုဝ်တႆးၶဝ်တေဢမ်ႇၸၢင်ႈတိုၵ်းမၢၼ်ႈၼႆ မၢၼ်ႈၵေႃႈတေၸႂ်ႉလွၵ်းလၢႆးၼႆၶႃႈ။ တႄႇဝႃႈ မိူဝ်ႈလဵဝ်ၼႆႉ မၢၼ်ႈလႄႈထႆးၼႆႉ ႁဵတ်းၵေႃႉၵၼ်ၼႆၼႃႇ ၼႃႇ မၢၼ်ႈလႄႈထႆးၼႆႉ ႁဵတ်းၵေႃႉၵၼ်။ ထၢမ်ဝႃႈ ထႆးၼႆႉ ၶဝ်ၶႂ်ႈႁဵတ်းၵေႃႉၵူၼ်းမိူင်းမၢၼ်ႈႁႃႉၼႆ ၶဝ်ဢမ်ႇၶႂ်ႈႁဵတ်းၵေႃႉၵေႃႉ ၵူၺ်းၵႃႈ ၶဝ်ၶႂ်ႈလႆႈသင်ႁဝ်းလႃႇၼႆ ၶဝ်ၶႂ်ႈလႆႈၵႅတ်ႉ ၶႂ်ႈလႆႈၼမ်ႉမၼ်း ၼႃႇ။ ၵမ်းၼႆႉၵေႃႈ ၶႂ်ႈလႆႈႁႅင်းၵူၼ်း ႁႅင်းၵူၼ်းႁဵတ်းၵၢၼ်ၼႃႇၶႃႈၼေႃႈ။ ၵမ်းၼႆႉ မၢၼ်ႈၼႆႉ သင်မၼ်းလၵ်းလႅမ်တႄႉ မၼ်းပူၵ်းပွင်ဝၢၼ်ႈမိူင်းၶိုၼ်ႈယႂ်ႇ ႁူမ်ႈၵူၼ်းၼႂ်းမိူင်းႁႂ်ႈၽွမ်ႉၵၼ်ၼႆ မၼ်းတေမီးဢမ်းၼၢတ်ႈ တႃႇတေတေႃႇလွင်းတေႃႇမိူင်းထႆးၼႆႉ သုင်တႄႉတႄႉ မၢၼ်ႈၼႆႉ။ ၵူၺ်းၵႃႈ မၢၼ်ႈၼႆႉ မၼ်းမိူဝ်ႈၼႆႉ မီးသင်တႃႇတေတေႃႇလွင်းတေႃႇထႆးလႆႈသေဢိတ်းဢႃႈ ၼႃႇ။ ပေႃးဝႃႈၸိူင်ႉၼၼ်ၼႆ ပေႃးမၢၼ်ႈၼႆႉ ၶႂ်ႈၶႅင်တေႃႇထႆးၼႆ ထႆးၼႆႉ ယုၵ်ႉဢဝ်ၸၢဝ်းၶိူဝ်းၸိူဝ်းၼႆႉ မီးဢဵၼ်ႁႅင်းၶိုၼ်ႈၵမ်းလဵဝ် ၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ မိူဝ်ႈလဵဝ်ၼႆႉ ထႆးၼႆႉ ပိူၼ်ႈဝၢင်းၽႅၼ်ၸိူင်ႉၼၼ်ၼႆ ဢဝ်ၵူၼ်းမိူင်းႁိမ်းႁွမ်း မိူၼ်ၸိူင်ႉၼင်ႇမွၼ်းၵေႃႈ ပေႃးဢမ်ႇတင်ႈၸမ်လႅၼ်လိၼ်ထႆးၵေႃႈ ၶဝ်ၵေႃႈဢမ်ႇၸၢင်ႈတင်ႈတပ်ႉသိုၵ်း။ ယၢင်းလႅင်ၵေႃႈ ပေႃးဢမ်ႇတင်ႈၸမ်လႅၼ်လိၼ်ထႆး ၶဝ်ၵေႃႈဢမ်ႇၸၢင်ႈတင်ႈတပ်ႉသိုၵ်း။ ပေႃးတင်ႈမႃး မၢၼ်ႈၵေႃႈမၢင်ႉဝႅတ်ႈဢႃႈ။ ၵမ်းၼႆႉ ယၢင်းၽိူၵ်ႇၵေႃႈလီ ယၢင်းလႅင်ၵေႃႈလီ တႆးၵေႃႈလီ လႆႈတင်ႈတပ်ႉသိုၵ်း ၸပ်းလႅၼ်လိၼ်ထႆး။ ၸိူဝ်းဢၼ်တင်ႈတပ်ႉသိုၵ်းၸွမ်းလႅၼ်လိၼ်ထႆးၼႆႉ ထၢမ်ဝႃႈတေၶိုၼ်ႈယႂ်ႇလႆႈႁႃႉ တႄႉတႄႉႁႃႉၼႆ ဢမ်ႇၶိုၼ်ႈယႂ်ႇလႆႈတႄႉတႄႉၼႃႇ။ မွၵ်ႈဢမ်ႇလူမ်ႉ ဢမ်ႇၸူမ် ဢမ်ႇႁၢႆလၢႆ မွၵ်ႈၼၼ်ႉၵေႃႈ ယွၼ်ႉဝႃႈ ႁဝ်းယူႇတႄႉ ႁဝ်းမီးမႆႉၶႅမ်ႉၼႃႇၼႆ တႃႇတေၶၢႆၶဝ်ႈမိူင်းထႆးၼႆ ထႆးၼႆႉ ဢမ်ႇႁပ်ႉၶဝ်လူး ၼႃႇ။ ၵႃႈလႆႈဢဝ်ၵႂႃႇၸူးမိူင်းၶႄႇၵူၺ်း။ ၵမ်းၼႆႉ ယၢင်းၶဝ်ၵေႃႈမိူၼ်ၵၼ်ၼႃႇ ၶဝ်မီးမႆႉၶႅမ်ႉၼႃႇ တေဢဝ်ၶဝ်ႈၸူးမိူင်းထႆးဢမ်ႇလႆႈ ယွၼ်ႉဝႃႈ ထႆးၼႆႉ ၶဝ်သမ်ႉပဵၼ်မိူင်းတီႈဢၼ်ၶဝ်ၽုၵ်ႇမႆႉသၵ်းၼမ် ၶဝ်ပၼ်ၵူၼ်းမိူင်းၼႆႉ ၽုၵ်ႇမႆႉသၵ်းၶဝ်လႆႈလွတ်ႈလႅဝ်း။ ၵမ်းၼႆႉ ပေႃးဝႃႈၵူၼ်းမိူင်းၶဝ်မီးမႆႉသၵ်းဢၼ်ၼႆႉ ၶဝ်ၵေႃႈလႆႈၶၢႆပၼ်လူင်ပွင်ၸိုင်ႈ လူင်ပွင်ၸိုင်ႈၵေႃႈသူင်ႇဢွၵ်ႇပၼ်ၶဝ်ၼႆႉ။ ၵမ်းၼႆႉ တႄႇဝႃႈမႆႉသၵ်းၼႆႉ ၽုၵ်ႇလႆႈတဵမ်ထီႈ ၵူၺ်းၵႃႈ ပေႃးတေတတ်းလႆႈ ၵူၺ်းၵႃႈ ပေႃးတေတေႃႉဢွၵ်ႇႁိူၼ်းႁဝ်းၵႂႃႇၼၼ်ႉ ဢမ်ႇတေႃႉလႆႈဢႃႈ ၸႂ်ႈႁႃႉ။ ပေႃးဢွၵ်ႇႁိူၼ်းၵႂႃႇၼၼ်ႉ မၢႆထိုင်ဝႃႈ မၼ်းပဵၼ်မႆႉလူင်ပွင်ၸိုင်ႈဢႃႈ။ ထႆးၼႆႉ ၶဝ်ႁဵတ်းၸိူင်ႉၼၼ် ဝႃႈမႆႉသၵ်း မႆႉသၵ်း မႆႉမွၵ်ႇသွမ်ႇ မႆႉသင်ၼႆၶႃႈၼႃႇ မႆႉမီးၵႃႈၶၼ်ၼႆၶႃႈၼႃႇ။ ပေႃးဝႃႈယူႇၼႂ်းဝၢင်းႁိူၼ်းႁဝ်း တတ်းလႆႈ ႁဵတ်းလႆႈ။ ဢၼ်လၢႆးဢၼ်တႆးႁဵတ်းလႄႈ ၽူႈဢၼ်ႁူဝ်တႆးႁဵတ်းၼႆႉ မၼ်းပဵၼ်ငူးၵိၼ်ႁၢင်မႃး ပၢၼ်သိုပ်ႇပၢၼ်။ ယွၼ်ႉၼၼ်လႄႈ ႁဝ်းဢမ်ႇၵႅၼ်ႇၶႅင်လႆႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်း ၸၢဝ်းၶိူဝ်းဝႃႉ ဝႃႉၶဝ်ၼႆႉ ႁဝ်းၶႃႈမႃးတူၺ်း ၸၢဝ်းၶိူဝ်းဝႃႉၶဝ်ၼႆႉ ၶဝ်ၵႅၼ်ႇၶႅင်မႃးလႆႈၼႆ ယွၼ်ႉပိူဝ်ႈသင်ၶႃႈၼႆ ၶဝ်ဢဝ်ၵူၼ်းၶဝ်ၼၼ်ႉ မိူဝ်ႈပႆႇမီးပိင်ႇၺႃႇ ဢဝ်ၵႂႃႇႁဵၼ်းပိင်ႇၺႃႇ၊ ပေႃးမီးပိင်ႇၺႃႇမႃး ဢဝ်မႃးၸႂ်ႉၵၢၼ်ၼႃႇ။ ပေႃးၵူၼ်းမီးပိင်ႇၺႃႇၼိုင်ႈၵေႃႉ ၵုမ်းၵမ်လႆႈၵူၼ်းႁူဝ်ပၢၵ်ႇႁူဝ်ႁဵင်ဝႃႈ ၶဝ်ႁဵတ်းၸိူင်ႉၼၼ်ၼႃႇ။ ဝႃႉၼႆႉ ဢမ်ႇၸႂ်ႈဝႃႈ ၶဝ်ဢမ်ႇႁဵတ်းၸဝ်ႈသၢင်ႇၶႃႈ၊ ဝႃႉၼႆႉ ဢမ်ႇၸႂ်ႈဝႃႈ ၶဝ်ဢမ်ႇႁဵတ်းမုၼ်ၸၢင်းၶႃႈ၊ ႁဵတ်းၶႃႈ။ ၶဝ်ဢဝ်သဵၼ်ႈ မၼ်းဢဝ်သင်ႇၵၢၼ်းၼၼ်ႉ ပိုတ်ႇသဵၼ်ႈတၢင်းၵၢၼ်ပၢႆးပိင်ႇၺႃႇၶဝ်ၵူၺ်း။ ႁဝ်းၵႂႃႇယူႇယၢင်ႇၵုင်ႇၸွမ်းၵၼ်ၼႆ ဝႃႉၼႆႉ ဝႆႈသင်ႇၵၢၼ်းၼႆႉ ၵႂႃႇႁဵတ်းၸဝ်ႈသၢင်ႇၸိူင်ႉႁဝ်းမိူၼ်ၵၼ်၊ ႁဵတ်းမုၼ်ၸၢင်းမိူၼ်ႁဝ်းမိူၼ်ၵၼ်၊ ႁဵတ်းမုၼ်တႆးတႆးႁဝ်းၼၼ်ႉၵေႃႈ ၵူၺ်းၵႃႈ ၶဝ်ပွၵ်ႈၶိုၼ်းမႃးၶိုၼ်းၼၼ်ႉ ၶဝ်ၶိုၼ်းမႃးယူႇပၢင်သၢင်းၵေႃႈလီ တီႈလႂ်ၵေႃႈလီ ၶဝ်ၶိုၼ်းမႃးႁဵတ်းၵၢၼ်ၸိူဝ်ႉၶိူဝ်းၶဝ်၊ ၶဝ်ၶိုၼ်းမႃးႁဵတ်းၵၢၼ်ဝၢၼ်ႈမိူင်းၶဝ်။ တႆးႁဝ်းၶႃႈ ၸိူဝ်းၵႂႃႇႁဵတ်းၸဝ်ႈသၢင်ႇ ႁဵတ်းမုၼ်ၸၢင်းၼၼ်ႉ ၵမ်ႈၼမ်ၼႆႉ ထၢၵ်ႇၵႂႃႇမိူင်းၶႄႇ ထၢၵ်ႇၵႂႃႇမိူင်းထႆး၊ မၢင်ၵေႃႉၵေႃႈ ထၢၵ်ႇၵႂႃႇႁဵတ်းသိုၵ်း။ ဢၼ်ၸိူဝ်းၼႆႉ ထၢမ်ဝႃႈ မၼ်းတေႁဵတ်းႁႂ်ႈၸိူဝ်ႉၶိူဝ်းၵႅၼ်ႇၶႅင်ႁႃႉၼႆ ၼႂ်းႁႃႈပုၼ်ႈၼႆႉ ၶိုၼ်းမႃးၸူးၸိူဝ်ႉၶိူဝ်းၼႆႉ မွၵ်ႈၼိုင်ႈပုၼ်ႈၵူၺ်း၊ တီႈလိူဝ်ၼႆႉ ၵႂႃႇတူဝ်ၽႂ်တူဝ်မၼ်းလွတ်ႈဢႃႈ။ ဝႃႉၶဝ်ၼႆႉ ၵႂႃႇ 10 ပုၼ်ႈ မႃးၶိုၼ်း 10 ပုၼ်ႈဢႃႈ ၼႃႈ၊ ၵႂႃႇႁဵတ်းၸဝ်ႈသၢင်ႇ 10 ပႃး မႃးတင်း 10 ပႃး၊ ၵႂႃႇႁဵတ်းၸဝ်ႈသၢင်ႇ 20 မႃးၶိုၼ်း 20 မႃးၸွႆႈၵၢၼ်ၶဝ်။ တႆးႁဝ်းၼႆႉ ဢမ်ႇၸႂ်ႈၸိူင်ႉၼၼ်၊ တႆးႁဝ်းၼႆႉ ဢွၵ်ႇမိူင်းၵႂႃႇလႄႈၼႃႈ။ ယွၼ်ႉဝႃႈ ပေႃးယူႇၼႂ်းမိူင်းၼႆ တႆးႁဝ်းဝႃႈ ဢၼ်ၼႆႉပဵၼ်ပျီႇတူႉၸိတ်ႉဝႃႈ၊ ဢၼ်ၼႆႉပဵၼ်ၶူဝ်းၶဵဝ်ဝႃႈ၊ ဢၼ်ၼႆႉပဵၼ်ၶူဝ်းလၢႆးဝႃႈ၊ ဢမ်ႇမီးႁႅင်းၸႂ် တႃႇတေလုၵ်ႉၶိုၼ်ႈတေႃႇသူႈ။ ႁဵတ်းၼၼ်လႄႈ ဢၼ်ၼႆႉၵေႃႈ ႁဵတ်းႁႂ်ႈလွင်ႈဢူၼ်ႈဢွၼ်ႇၶွင်ႁဝ်းၶႃႈၼၼ်ႉ ၵမ်းၼႆႉ ပေႃးၵႂႃႇၼႆ ႁဵတ်းမုၼ်ၸဝ်ႈ ႁဵတ်းမုၼ်ၸဝ်ႈသၢင်ႇ ယူႇၵႂႃႇပီယၢဝ်းၶၢဝ်းႁိုင် ႁေႃႈႁေႃႈပျေႃႇပျေႃႇ လၢတ်ႈလၢတ်ႈၸႃၸႃ ၵႂႃႇယူႇၵႂႃႇ ယူႇၵႂႃႇ ယူႇၵႂႃႇ ဝၼ်းၼိုင်ႈမီးငိုၼ်းမႃးၼႆ ထၢၵ်ႇဢဝ်မေးၵႂႃႇ ပေႃးဢမ်ႇထၢၵ်ႇဢဝ်မေးၵေႃႈ ႁဵတ်းမုၼ်ၸႂ်ၵႂႃႇ ၵႂႃႇ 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 တေႃႇပေႃးထဝ်ႈလွၼ်ႉၵႂႃႇ ၸိူဝ်ႉၶိူဝ်းၵေႃႈ ဢမ်ႇတၼ်းလႆႈၸွႆႈသင် တေႃႇတေလႆႈသွၼ်လိၵ်ႈသွၼ်လၢႆးပၼ်လုၵ်ႈလၢၼ်ႁဝ်းၶႃႈ ၽႄႈသႃႇသၼႃႇၵႂႃႇယဝ်ႉ။ တႄႇဝႃႈ ဢၼ်ၸိူဝ်းၼႆႉၼႆႉ ႁဵတ်းသင်လႄႈ ႁဝ်း တႆးႁဝ်းၶႃႈၼႆႉ မၼ်းဢူၼ်ႈဢွၼ်ႇၵႂႃႇတိၵ်းတိၵ်းလႃႇၼႆ ဢၼ်ၸိူဝ်းၼႆႉၵေႃႈ မီးသုၼ်ႇၶႃႈၼႃႇ။ သင်ဝႃႈ သႃႇသၼႃႇ ပူၵ်းပွင်သႃႇသၼႃႇ ဢဝ်တိုဝ်ႉတၢင်းၼႆႉ ဢဝ်တွင်ႈတၢင်းသႃႇသၼႃႇၼႆႉသေလႄႈ ႁူၺ်းသူၼ်းတုမ်ၵူၼ်းႁဝ်း ႁႂ်ႈမီးၸႂ်ၵႅၼ်ႇၶႅင်၊ ႁူၺ်းသူၼ်းတုမ်ၵူၼ်းႁဝ်း ႁႂ်ႈဢွမ်ႇလွမ်ႉၽွမ်ႉၵၼ်၊ ႁူၺ်းသူၼ်းတုမ်ၵူၼ်းႁဝ်း ႁႂ်ႈပွင်ႇၸႂ်ၵၢၼ်မိူင်းၼမ်ၼမ်ၼႆႉ ပေႃးႁဵတ်းၸိူင်ႉၼႆ သဵၼ်ႈတၢင်းၼႆႉတႄႉ ႁဝ်းတေၵႅၼ်ႇၶႅင်ၶႃႈ။ ပေႃးတႆးႁဝ်းၶႃႈၼႆႉ ၵျွင်းၼႆႉ မီးသင်ႇၶႃႇ 500 ပႃးဝႃႈ တိုၵ်ႉလိၵ်ႈၼႆႉ ပိူၼ်ႈမႃးယိုၼ်ႈ တုမ်ႉတၢမ်ႇ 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 ဝၼ်းသွင်ဝၼ်း 2-3 ဝၼ်း ပၢႆႈမူတ်းဢႃႈ၊ မီး 400-500 ၵေႃႈ ပၢႆႈမူတ်းဢႃႈ။ ၵမ်းလီလီမႃး ၵွင်းမူးၵေႃႈၵွႆ ၵျွင်းၵေႃႈၵွႆ ၶိုၼ်းလႆႈၸုငိုၼ်းဢၼ်ႁဵတ်းမႂ်ႇ ထႅမ်တီႈႁဝ်းတေဢဝ်ငိုၼ်းဢဝ်ၵႂႃႇသိုဝ်ႉၶိူင်ႈၵွင်ႈၵၢင်ႇ ပႂ်ႉၵႅတ်ႇၶႄမၼ်း ဝၼ်းမိူဝ်းၼႃႈၼႆႉ ဢမ်ႇလႆႈ ဢမ်ႇတၼ်းလႆႈၵႂႃႇသိုဝ်ႉ ၵႂႃႇသိုဝ်ႉမၢၵ်ႇဢိတ်ႇၼႃႇ မၢၵ်ႇဢုတ်ႇၼႃႇ ၵႂႃႇသိုဝ်ႉပုၼ်ႈ သိုဝ်ႉဢိၼ်ႇ သိုဝ်ႉသၢႆးဢႃႈ ၶိုၼ်းၵေႃႇမႂ်ႇ ပေႃးႁဵတ်းမႂ်ႇမႃးယဝ်ႉၼႆ ၵမ်းၼႆႉႁမ်ႉ ၶၢၼ်းၵူၼ်းဝၢၼ်ႈ ႁိူၼ်းၵႃႈၼႆႉ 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 ႁဝ်းတေႁဵတ်းပွႆးယၢတ်ႇၼမ်ႉၵွင်းမူးႁဝ်း၊ ႁဝ်းတေႁဵတ်းပွႆးတၢင်ႇထီးႁဝ်း၊ ႁဝ်းတေႁဵတ်းပွႆးယၢတ်ႇၼမ်ႉၵျွင်းႁဝ်း။ ႁဵတ်းၼႆထႅင်ႈ လၢႆးသဵင်ႈငိုၼ်းၶွင်ႁဝ်းမႃးတိၵ်းတိၵ်း။ တႄႇဝႃႈ ၸိူင်ႉၼႆၼႆႉ တႆးႁဝ်းၶႃႈၼႆႉ ပေႃးလႆႈငိုၼ်းမႃးၼႆ မၼ်းတၼ်းႁဵတ်းႁူဝ်ႉမၼ်းၼႃႇ။ သင်ဝႃႈႁဝ်းႁဵတ်းႁူဝ်ႉၼႆ ၸိူင်ႉပိူၼ်ႈႁဝ်းဝႃႈ ယူႇၸိူင်ႉပၢင်သၢင်းၼႆႉ ပၢင်သၢင်းၼႆႉ ၶဝ်ၸင်ႇဝႃႈ မီးၵွင်းမူးၶဝ်ၵေႃႈ မီးတႆးဝႃႈ ႁဵတ်းဝႆႉပၼ်ၼႃႇ။ ၵွင်းမူးၶဝ်ၵေႃႈ မီးၽႂ်ၵႂႃႇၵဝ်း မီးၽႂ်ၵႂႃႇၶိုၼ်ႈၼိူဝ်မၼ်းလဵၼ်ႈ မီးၽႂ်ၵႂႃႇမၢၵ်ႇၵွင်ႈယိုဝ်းလဵၼ်ႈ မီးၽႂ်ၵႂႃႇပႅပ်ႉလဵၼ်ႈ မီးၽႂ်ၵႂႃႇပႅပ်ႉမၢၵ်ႇၵွင်ႈတီႈမၼ်း လွတ်ႈလႅဝ်း လွတ်ႈၽေးၼႃႇ။ ၵမ်းၼႆႉ ၵွင်းမူးတႆးႁဵတ်းဝႆႉၼႆႉ ႁဝ်းဝႃႈမႃးတူၺ်း မိူၼ်ၸိူင်ႉၼင်ႇ သႅၼ်ဝီ ၵူတ်ႉၶၢႆ ဝၼ်းမိူဝ်ႈၼႆႉ သူၸဝ်ႈၶႃႈတူၺ်းၶဝ်လူး ပဵၼ်ၸိူင်ႉႁိုဝ်။ ပဵၼ်တႆးသၢင်ႈဝႆႉ သၢင်ႈဝႆႉ ၵူၺ်းၵႃႈ ႁဝ်းဢမ်ႇႁဵတ်းႁူဝ်ႉမၼ်းၼႃႇ မိူၼ်ၸိူင်ႉႁဝ်းဝႃႈၼၼ်ႉၼႃႇ ႁဝ်းသၢင်ႈဝႆႉ ႁဝ်းႁဵတ်းဝႆႉ ႁဝ်းဢမ်ႇႁဵတ်းႁူဝ်ႉမၼ်းၼႃႇ။ ၸွင်ႇဝႃႈပိူၼ်ႈၼႆႉ ပိူၼ်ႈႁဵတ်းႁူဝ်ႉမၼ်းၼၼ်ႉတင်း ပေႃးႁဵတ်းႁူဝ်ႉမၼ်းလႆႈၼႆ ပိူၼ်ႈၶႂ်ႈတင်ႈထၼႃးၶၢၼ်းၼႆႉ ယေးငိုၼ်းၼႆႉ ၼၼ်ႉၵေႃႈ ပၢၼ်ႇၼႆၼေႃႈ ၵႂၢမ်းႁွင်ႉၸိုဝ်ႈမိူၼ်ၵၼ်။ ပိူၼ်ႈၼႆႉ ပိူၼ်ႈႁဵတ်းပၢၼ်ႇဢွၵ်ႇမႃးၼႆ ၵူၼ်းၵူႈၵေႃႉ ဢဝ်ငိုၼ်းဢႃႈ ၽၢၵ်ႇၼႂ်းပၢၼ်ႇ။ ပေႃးမၼ်းမီးလွင်ႈႁူမ်ႇလူမ်ႈၼႆ ပိူၼ်ႈၵေႃႈမီးပၢၼ်ႇၼႃႇ။ ပၢၼ်ႇၼႆႉ ဢၼ်ပဵၼ်ၸဝ်ႈၶွင်ပၢၼ်ႇၼေႃႈ ဢၼ်ပဵၼ်ၽူႈမီးဢႃႇၼႃႇ ၽူႈမီးၸၼ်ႉၶဝ် ပိူၼ်ႈဢဝ်ငိုၼ်းၼႂ်းပၢၼ်ႇၼႆႉ ၵႂႃႇႁဵတ်းထႅင်ႈပၢႆးမၢၵ်ႈမီးတၢင်ႇမိူင်း။ ၵမ်းၼႆႉ ၵူၼ်းဢၼ်ၵူၼ်းမိူင်းၼႆႉ ဢဝ်ငိုၼ်းၼႆႉၵႂႃႇၽၢၵ်ႇ။ ၵမ်းၼႆႉ ၵူၼ်းဢၼ်ၵူၼ်းမိူင်း ဢဝ်ငိုၼ်းၼႆႉၽၢၵ်ႇၵေႃႈ ပိူၼ်ႈမီးငိုၼ်းၶီႈငိုၼ်းတူဝ်ႈ ပၼ်ဢီႈလွႆးလႆႈ ၵူၼ်းမိူင်းဢဝ်လႆႈၵိၼ်ၸွမ်းတီႈၼႆႈ ၵႂႃႇၽၢၵ်ႇငိုၼ်းပိူၼ်ႈဝႆႉ။ ဝႃႈတူၺ်းတႆးႁဝ်းၼႆႉ တီႈၽၢၵ်ႇငိုၼ်းတႆး မီးတီႈလႂ်ၶႃႈ ဝၼ်းမိူဝ်ႈၼႆႉ ၼႃႇ မီးၶႃႈဝႆႉ။ ၼႂ်းတပ်ႉသိုၵ်းႁဝ်း ၵူႈၸုမ်းၸုမ်း မီးတီႈၽၢၵ်ႇငိုၼ်းတႆး ၼႃႇ ၵႂႃႇပၼ်ၶဝ်လၢႆ ပေႃးၵႂႃႇပၼ် ဢဝ်ပၼ်ၶဝ်လၢႆၵေႃႈ ပိူၼ်ႈၼႆႉ ပိူၼ်ႈႁဵတ်းၸိူင်ႉ ပိူၼ်ႈမီးဢႃႈ ၼႃႇ ၼႂ်းပိုၼ်ႉတီႈပိူၼ်ႈ ပိူၼ်ႈတေမီးယေးငိုၼ်းၼႆႉ ပိူၼ်ႈၵႂႃႇထုၵ်ႇဢဝ်မႃး ၼၼ်ႉၵေႃႈ ပိူၼ်ႈၵႂႃႇၽၢၵ်ႇဝႆႉ။ ငိုၼ်းပိူၼ်ႈၼႆႉ ပိူၼ်ႈ 1 ဝၼ်းၵူၺ်း ပိူၼ်ႈလႆႈငိုၼ်းၵႂႃႇလူင်းတိုၼ်းလၢင်းၵႃႈႁိုဝ် ၼႃႇ။ ၵွၼ်ႇၵူၼ်းၼႆႉ တေၵႂႃႇထုၵ်ႇငိုၼ်းမၼ်းမႃးၸႂ်ႉၼႆႉ မၼ်းၵႂႃႇၵဵပ်းဝႆႉ ၵဵပ်းဝႆႉ ၵဵပ်းဝႆႉၼႂ်းပၢၼ်ႇၼႆႉ။ ၵမ်းၼႆႉ ၵူၼ်းမီးပိင်ႇၺႃႇၺၢၼ်ႇၶဝ်ၼႆႉ ဢဝ်ငိုၼ်းၼႂ်းပၢၼ်ႇၼၼ်ႉ ၵႂႃႇႁဵတ်းပၢႆးမၢၵ်ႈမီးပိူၼ်ႈ။ တႆးႁဝ်းၶႃႈၼႆႉ ဝၼ်းမိူဝ်ႈၼႆႉၼႆႉ လူဝ်ႇသူင်ႇငိုၼ်းပၼ်လုၵ်ႈလၢၼ်တႆးႁဝ်း ၵႂႃႇႁဵတ်းသိုၵ်းဝႆႉၵွၼ်ႇၼႃႇ။ တေၵႂႃႇထုၵ်ႇဢဝ်ငိုၼ်းတီႈလႂ်ၶႃႈ ဢၼ်ပဵၼ်ငိုၼ်းၼႂ်းပၢၼ်ႇႁဝ်း မီးၶႃႈ။ ပၢၼ်ႇဢၼ်ဝႃႈၼႆႉ မၼ်းပဵၼ်တွၼ်ႈတႃႇသၢင်ႈဢဵၼ်ႁႅင်းငိုၼ်း ၵႅၼ်ႇၶႅင်။ ဝၼ်းမိူဝ်ႈၼႆႉ ၸွင်ႇတႆးၶဝ် ဝူၼ်ႉတႃႇတေႁဵတ်းၶႃႈ။ ဢမ်ႇႁဵတ်း ယွၼ်ႉပိူဝ်ႈဢမ်ႇမီးလွင်ႈႁူမ်ႇလူမ်ႈ ဢမ်ႇမီးပိုၼ်ႉတီႈၵုမ်းၵမ်လႆႈလီလီ ဢမ်ႇၸၢင်ႈႁဵတ်းပၢၼ်။ ပေႃးႁဝ်းႁဵတ်းလႆႈပၢၼ်ၼႆ မိူၼ်ၸိူင်ႉၼင်ႇသိုၵ်းတႆးႁဝ်း မိူၼ်ၸိူင်ႉၶူဝ်းၶဵဝ်မီးမွၵ်ႈ 10,000 ႁဝ်းဝႃႈၼႆလႄႈၼေႃႈ၊ ၶူဝ်းလၢႆးမီးမွၵ်ႈ 20,000 ႁဝ်းဝႃႈၼႆ ၼႆႉတူဝ်တႅၵ်ႈၼႆၵေႃႈ ၵူၼ်းႁဝ်း 20,000 ၼႆႉ ႁဝ်းဝႃႈမွၵ်ႈ 30,000 ၼႆလႄႈ တင်းသွင်ၸုမ်းၼေႃႈ။ ငိုၼ်းႁဝ်းၼႆႉ ႁဝ်းဢူၼ်းၼႂ်းၶႄႇပေႉပၼ်ပိူၼ်ႈ ၽႂ်လႆႈၵိၼ်ၶႃႈ။ မၢၼ်ႈၶႃႈ ၼႃႇ။ ၵမ်းၼႆႉ ပေႃးယူႇၸွမ်းတပ်ႉသိုၵ်းတႆး ဢၼ်ယူႇၸွမ်းလႅၼ်လိၼ်တႆးထႆး လွႆတႆးလႅင်းၵေႃႈလီ တီႈလႂ်ၵေႃႈလီ ယူႇၸွမ်းလႅၼ်လိၼ်ထႆးၼႆႉ ႁဝ်းသူင်ႇငိုၼ်းၵႂႃႇၼႆႉ တေလႆႈၶဝ်ႈပၢၼ်ၽႂ်ၶႃႈ။ တေလႆႈၶဝ်ႈပၢၼ်ၸဝ်ႈသထေးၶဝ် ၸိူဝ်းမီးငိုၼ်း ပိူၼ်ႈဢဝ်မီးငိုၼ်းပိူၼ်ႈဝႆႉၼႂ်းပၢၼ်ပိူၼ်ႈၼႆၵေႃႈ ပေႃးႁဝ်းဢူၼ်းၵႂႃႇ 1,000 ပိူၼ်ႈတေၵိၼ် 30 ဝၢတ်ႇ ၼၼ်ႉၵေႃႈ 20 ဝၢတ်ႇ ၼႃႇ။ ၵမ်းၼႆႉ ပေႃးဝႃႈ သိုၵ်းႁဝ်း 20,000 ၼႆ ဢူၼ်းၵႂႃႇ 1 ဝၼ်းၼႆႉ ပိူၼ်ႈလႆႈငိုၼ်းဢႃႈ ၵႃႈႁိုဝ်ဢႃႈ။ မၢင်ၵေႃႉၼႆႉ ဢူၼ်းပဵၼ် 4-5 ၽၼ်း၊ မၢင်ၵေႃႉၼႆႉ ဢူၼ်းပဵၼ်မိုၼ်ႇ ၼႃႇ သူင်ႇငိုၼ်းပၼ်။ သင်ဝႃႈ တႆးႁဝ်းမီးထၼႃးၶၢၼ်း မီးယိူင်းငိုၼ်းၵွင်ၵၢင်ၶႃႈလူး ၵေႃႉၼႆႉမႃးထုၵ်ႇ မၼ်းလႆႈငိုၼ်း 1,000 သူင်ႇငိုၼ်းပၼ် 1,000 ၼႆ 20 ဝၢတ်ႇၼႆႉ ၶဝ်ႈၼႂ်းတပ်ႉၸုမ်းႁဝ်း ၶဝ်ႈၼႂ်းမုၵ်ႉ ၶဝ်ႈၼႂ်းပၢၼ်ႁဝ်း ၼႃႇ။ ၵမ်းၼႆႉ မီးၵူၼ်းႁႃႈၵေႃႉ မၼ်းၶဝ်ႈ 100 ပေႃးမီးၵူၼ်း 10 ၶဝ်ႈ 200 တေယူႇယၢင်ႇ 20 ဝၢတ်ႇလႆႈၼႃႇ တေႃႇဝၼ်းၼႃႇ။ ဝၼ်းမိူဝ်ႈၼႆႉ မီးငိုၼ်းၶဝ်ႈၶႃႈ။ ၵမ်းၼႆႉ သိုၵ်းၶဝ်လူဝ်ႇၵႂႃႇဢဝ်ငိုၼ်းဝႃႈၼႆ ပၼ်ၽႂ်။ ပိူၼ်ႈၼႆႉ ပိူၼ်ႈမႃးပိုတ်ႇပၢၼ်ဝႆႉတၢင်းမိူင်းထႆးႁႄ ဢူၼ်းသူင်ႇၶဝ်ႈၼႆ ပိူၼ်ႈ သိုၵ်းၶဝ်မႃးႁပ်ႉဢဝ်တီႈၼၼ်ႈ ပိူၼ်ႈၵိၼ် 1,000 ၼႆႉ 20 ဝၢတ်ႇ 30 ဝၢတ်ႇ ပိူၼ်ႈၵိၼ်ဝႃႈ တႄႉတႄႉၼႆႉ ပိူၼ်ႈလႆႈသဵင်ႈငိုၼ်းလူး ၼႃႇ ပိူၼ်ႈၵေႃႈၽၢၵ်ႇဝႆႉ ပိူၼ်ႈလႆႈငိုၼ်းႁဝ်းၵႂႃႇ။ သင်မၼ်းၶဝ်ႈၼႂ်းတပ်ႉႁဝ်းလူး လႆႈၽွၼ်းလီၵႃႈႁိုဝ်။ ၵူႈဝၼ်းၼႆႉ ႁဝ်းဢဝ်ငိုၼ်းႁဝ်းၵႂႃႇပၼ်ပိူၼ်ႈ ၼႃႇ။ ၸင်ႇဝႃႈ တႆးႁဝ်းၶႃႈၼႆႉၼႃႇ သင်တႆးႁဝ်းၶႃႈ ဝၼ်းမိူဝ်ႈၼႆႉၼႃႇ ႁဵတ်းသင်လႆႈ မိူင်းဢၼ်ပိူၼ်ႈၶိုၼ်ႈယႂ်ႇၸိူင်ႉၼႆၼႆႉ ပိူၼ်ႈမီးပၢၼ်ဢႃႈၼႆႉ။ ပၢၼ်ၼႆႉ ပိူၼ်ႈတွၼ်ႈတီႈတႃႇၸူႉငိုၼ်းၶႃႈလူး။ ပိူၼ်ႈၸႂ်ႈဝႃႈ ၸူႉဝႆႉ ၵွင်ဝႆႉ ၵွင်ဝႆႉ ပူၵ်းလၢပ်ႈ ဢမ်ႇၸႂ်ႈၶႃႈ။ ပေႃးဝႃႈမၼ်းမီးဝႃႈ ၵူၼ်းမႃးၽၢၵ်ႇငိုၼ်းၼမ်ဢဝ်ၼႆ ၶဝ်ဢဝ်ငိုၼ်းၽၢၵ်ႇၼၼ်ႉ ၵႂႃႇႁဵတ်းၵၢၼ် လႆႈငိုၼ်းမႃး ပိူၼ်ႈၶိုၼ်းဢဝ်ငိုၼ်းမႃးသၢင်ႈဝႆႉ။ ပေႃးမီးၵူၼ်းမႃးထုၵ်ႇၵေႃႈ လူဝ်ႇလႆႈထုၵ်ႇလႆႈတႃႇသေႇ၊ ပေႃးမီးၵူၼ်းမႃးထုၵ်ႇၵေႃႈ ဢဝ်တူဝ်မၼ်းပႆႇမႃးထုၵ်ႇၵေႃႈ ႁဝ်းၵေႃႈႁဵတ်းၵၢၼ်လႆႈတႄႉ။ ပိူၼ်ႈႁဵတ်းၼၼ်ၶႃႈ ပိူၼ်ႈၶိုၼ်ႈယႂ်ႇ။ ဢၼ်ဝႃႈတႆးႁဝ်းၼႆႉ မွင်းၵတ်းယဵၼ်မႃးဢိတ်းဢွၼ်ႇၵေႃႈ ၵျွင်းႁဝ်း မႂ်ႇႁဝ်းဢိူဝ်ႈ ၸရွပ်ႈသႃလႃးႁဝ်းဢိူဝ်ႈ တီႈၼင်ႈၵျၢင်ႉၵမ်ႁဝ်းဢိူဝ်ႈ တၢင်းၶဝ်ႈၵျွင်းႁဝ်းဢိူဝ်ႈ ႁႃလၢႆးလုတ်ႇလိူတ်ႈၵၼ်ၼႆၵေႃႈ ဢမ်ႇႁႃလၢႆးတႃႇတေပူၵ်းပွင်ၵၼ်ၶႃႈ။ ၵူၼ်းမီးပိင်ႇၺႃႇၵႂႃႇၶျေႃးဢဝ်ၵူၼ်းဢၼ်မီးပိင်ႇၺႃႇ၊ ၵူၼ်းမီးတၢင်းႁူႉၵႂႃႇလွၵ်ႇဢဝ်ၵူၼ်းမီးတၢင်းႁူႉ။ ဢၼ်ၼႆႉ တႆးႁဝ်းၶႃႈ ဢမ်ႇၶိုၼ်ႈယႂ်ႇလႆႈ ၼႃႇ။ ၼႂ်းၵမ်ႇၽႃႇလုမ်ႈၾႃႉလွင်ႈၼႆႉ မိူင်းပိူၼ်ႈၼႆႉ ပိူၼ်ႈသွၼ်မိူၼ်တႆးႁဝ်း ၼႃႇ၊ ပိူၼ်ႈသွၼ်ၵၼ်မေႃႁႃငိုၼ်း၊ ပိူၼ်ႈသွၼ်ၵၼ်မေႃပူၵ်းပွင်ၸိုဝ်ႈပူၵ်းပွင်ၶိူဝ်း၊ ပိူၼ်ႈသွၼ်ၵၼ်မေႃၸွႆႈမေႃထႅမ်ၵၼ်၊ ပိူၼ်ႈသွၼ်ၵၼ်ႁႂ်ႈၶိုၼ်ႈယႂ်ႇ၊ ပိူၼ်ႈသွၼ်ၵၼ်ႁႂ်ႈမေႃၽွမ်ႉၵၼ်၊ ပိူၼ်ႈသွၼ်ၵၼ်ၸိူင်ႉၼႆ။ တႆးႁဝ်းၼႆႉ မေႃသွၼ်ၵၼ်ၸိူင်ႉႁိုဝ်ၶႃႈ။ မေႃသွၼ်ၵၼ်ဝႃႈ ပေႃးမႂ်းလူၼမ်ၼမ် မႂ်းတေမၢၵ်ႈမီးဢႃႈ။ ဢၼ်ၼႆႉၵေႃႈ ဢၼ်တႆးမေႃသွၼ်ပၼ်ၵၼ်ၼၼ်ႉၼႃႇ။ ပေႃးမႂ်းမီးၸေႇတၼႃႇသတ်ႉထႃႇ ၵတ်းၵတ်းယဵၼ်ယဵၼ် ၸႅတ်ႈၸႅတ်ႈၸၢင်ႇၸၢင်ႇ ႁႂ်ႈၼႆ မႂ်းတေႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈ မၢင်သၢင်ႈတၢင်းယၢၼ်ၶိုၼ်ႈဢေႃႈ။ ဢၼ်ၼႆႉၵေႃႈ တႆးႁဝ်းသွၼ်ပၼ်ၵၼ်ၶႃႈ။ ထႅင်ႈလႄႈ ၵွပ်ႈဝႃႈ ဝၼ်းမိူဝ်ႈၼႆႉၼႆႉ လုၵ်ႈဢွၼ်ႇတႆးႁဝ်း ဢၼ်ႁဵဝ်ႈၸၼ်ႉၵဝ်ႈၸၼ်ႉ 10 ၸၼ်ႉၸွမ်ၼႆႉ ၼမ်ဝႃႈၼမ်ႁႅင်းလႄႈ မႃးႁဵတ်းပၼ်ၵၢၼ်တႆးႁဝ်းၶိုၼ်းလႃႇၼႆႉ ယွၼ်ႉပိူဝ်ႈႁဝ်းဢမ်ႇလႆႈၸွႆႈသင်ၶဝ်ၶႃႈ ၼႃႇ။ ၸိူဝ်ႉၸၢတ်ႈႁဝ်းဢမ်ႇလႆႈၸွႆႈသင်ၶဝ် ၶဝ်ၵေႃႈဢမ်ႇၸၢင်ႈမႃးၸွႆႈၶိုၼ်းၸိူဝ်ႉၸၢတ်ႈႁဝ်း၊ ၸိူဝ်ႉၶိူဝ်းႁဝ်းဢမ်ႇၸၢင်ႈၸွႆႈသင်ၶဝ် ၶဝ်ၵေႃႈဢမ်ႇၸၢင်ႈမႃးၸွႆႈၸိူဝ်ႉၶိူဝ်းႁဝ်းၶိုၼ်း။ ပိူဝ်ႈၶဝ်ၸွႆႈပေႃႈၸွႆႈမႄႈၶဝ်လႆႈ ၸွႆႈပီႈၸွႆႈၼွင်ႉၶဝ်လႆႈၵေႃႈ ၶဝ်ပေႃးဢဝ်တူဝ်ၶဝ်လွတ်ႈၵေႃႈပေႃး။ မၼ်းပဵၼ်ၸိူင်ႉၼၼ်ၶႃႈ ၼႃႇ။ သင်ဝႃႈပိူၼ်ႈတႄႉ ပိူၼ်ႈမီးၼႃႇ ပိူၼ်ႈၼႆႉ ငိုၼ်းတိုၼ်းလၢင်း ပၢႆးပိင်ႇၺႃႇ ပိူၼ်ႈမီးဝႆႉ။ ပေႃးမၼ်းၵေႃႉလႂ်ၵေႃႈယဝ်ႉ ပေႃးမၼ်းလႆႈၸႂ်ႉငိုၼ်းပၢႆးပိင်ႇၺႃႇ ၵွင်ၵၢင်ပၢႆးပိင်ႇၺႃႇၼႆႉ ၵႂႃႇႁဵၼ်းၵႂႃႇသွၼ်တႃႇသုၼ်ႇတူဝ်မၼ်းၼႆႉ ၵႂႃႇယူႇမိူင်းလႂ်ၵေႃႈ တိုၼ်းတေလႆႈမႃးႁဵတ်းၵၢၼ်ပၼ်ႁဝ်းၶိုၼ်းၼႃႇ။ ပိူၼ်ႈႁဵတ်းၸိူင်ႉၼၼ်ၼႃႇ။ ဝၼ်းမိူဝ်ႈၼႆႉ တႆးႁဝ်းၶႃႈဢမ်ႇမီးၶႃႈ ၼႃႇ။ လွင်ႈဝႃႈ မိူဝ်ႈၸဝ်ႉမၼ်း မိူၼ်ၵေႃႉလဵၵ်ႉလႄႈ ႁဝ်းၸဵပ်းၵဵပ်းလဵင်ႉၵဵပ်းလူ ၸဵပ်းၵဵပ်းသုၵ်ႈၵဵပ်းသိမ်ႇၼႆၶႃႈၼႆႉ မိူဝ်ႈလုၵ်ႈဢွၼ်ႇႁဝ်း ၽၢၼ်ပေႃႈၽၢၼ်မႄႈၼၼ်ႉၼႆႉ ႁဝ်းပိုတ်ႇႁူင်းႁဵၼ်းပၼ်ၶဝ်။ ဝၼ်းၼိုင်ႈမႃး ၶဝ်မီးပိင်ႇၺႃႇၼမ်ႉၵတ်ႉယဝ်ႉၼႆ ၶဝ်ပၢႆႈဢွၵ်ႇၵႂႃႇ ၶဝ်မႃးၶိုၼ်းၼေႃႈ။ ဢၼ်ၼႆႉပဵၼ်ဢဵၼ်ႁႅင်းႁဝ်းၶႃႈ ယုပ်ႈယွမ်းဝႃႈ လွင်ႈဝႃႈတႆးႁဝ်းၶႃႈၼႆႉၼႆႉ ႁဝ်းလူဝ်ႇဝၢင်းၽႅၼ်ဢၼႃႇၵၢတ်ႈပၼ်လုၵ်ႈလၢၼ်ႁဝ်းၶႃႈ ၸိူဝ်ႉၶိူဝ်းႁဝ်းၶႃႈ ၽႅၼ်ႇလိၼ်ႁဝ်းၶႃႈ ၼႃႇ။ ပေႃးႁဝ်းတေပွႆႇႁႂ်ႈမၼ်း ဢဝ်ႁႂ်ႈမၼ်းပဵၼ်ၸွမ်းသၽႃႇဝမၼ်းၵႂႃႇ ႁႂ်ႈၸိူင်ႉၼႆတိၵ်းတိၵ်းၼႆ တႆးႁဝ်းၶႃႈ တေယူႇယၢပ်ႇဢႃႈ။ ဝၼ်းတၢင်းၼႃႈၼႆႉ တေဢမ်ႇမိူၼ်ပိူၼ်ႈတၢင်ႇၶိူဝ်း ၼႃႇ။ ပိူၼ်ႈတၢင်ႇၶိူဝ်းမႃးၼႆႉ ပိူၼ်ႈဢဝ်ႁူင်းႁဵၼ်းဢဝ်မႃးတင်ႈဝႆႉၼၼ်ႉၼႃႇ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ်မႃးၼႆႉ ၵူဝ်းၵၢင်ႉၶဝ်ဝၢင်းၽႅၼ်ဝႆႉလဵဝ်ဢႃႈ ဢၼ်ၼႆႉ ႁူင်းႁဵၼ်းဢၼ်ၼႆႉ ၵူႈၶိူဝ်းၶိူဝ်း တေလႆႈမႃးၶိုၼ်ႈဢႃႈ။ ၵမ်းၼႆႉ လႆႈဢဝ်ငိုၼ်းတၢင်းၸွႆႈထႅမ်တီႈၶဝ်ၵႂႃႇၼႆ ၵူႈၶိူဝ်းၶိူဝ်း တေလႆႈႁဵတ်းၵၢၼ်ၸိူဝ်ႉၶိူဝ်းၶဝ်ၶိုၼ်းၼႃႇ၊ တေလႆႈႁဵတ်းၵၢၼ်တပ်ႉသိုၵ်းၶဝ်ၶိုၼ်းၼႃႇ၊ တေလႆႈႁဵတ်းၵၢၼ်ႁူမ်ႇလူမ်ႈၶိုၼ်းၼႃႇ၊ တေလႆႈႁဵတ်းၵၢၼ်ပၼ်ၵူၼ်းတင်းၼမ်ၶိုၼ်းၼႃႇၼႆ ၶဝ်တေႁဵတ်းၸိူင်ႉၼႆ။ တႄႇဝႃႈၶဝ်ၼႆႉ ၶဝ်ၶႂၢၵ်ႈဢႃႇၼႃႇၶဝ်မႃးၵမ်းလွႆးလွႆးၶႃႈ ၼႃႇ။ တႄႇဝႃႈ တႆးႁဝ်းၶႃႈလူးၼႆႉ မိူဝ်ႈလဵဝ်ၼႆႉ ၵူၼ်းတႆးဢၼ်ၶိုၼ်ႈၸၼ်ႉၸွမ်ၼႆႉ ၼမ်ၼႃႇၶႃႈ။ မႃးၸၼ်ႉၸွမ်ၼႂ်းမိူင်းထႆးၼႆႉ 1 ပီၼႆႉ ဢမ်ႇတႅမ်ႇၵႂႃႇ 400-500 ၵေႃႉ တႆးႁဝ်းၶႃႈ မႃးၶိုၼ်ႈၸၼ်ႉၸွမ် ၼႂ်းမိူင်းထႆးၼႃႇ ဢမ်ႇတႅမ်ႇၵႂႃႇၼၼ်ႉ ႁဝ်းဝႃႈတီႈဢိင်ၵၼ်။ ၵူၺ်းၵႃႈ ပီလႂ်ၵေႃႈ ႁဝ်းပႆႇႁၼ်ၼေႃႇတႅၼ်းၶိူဝ်း ၵေႃႉၼႆႉပဵၼ်ၵူၼ်းမေႃႁူၺ်းမေႃသူၼ်းၼႆ ၶဝ်ႈႁၢၵ်ႈၼွၵ်ႈဢွၵ်ႇၼႂ်း ပေႃးၼႆ ၵပ်းသိုပ်ႇၼွၵ်ႈမိူင်းၼႂ်းမိူင်းဢေႈ ပဵၼ်တူဝ်တူင်ႉၼိုင် တၢင်းၵၢၼ်ပၢႆးမၢၵ်ႈမီးဢေႈၼႆ ႁဝ်းပႆႇႁၼ်သေၵေႃႉၶဝ်။ ဝၼ်းမိူဝ်ႈၼႆႉ မီးၵေႃႉလႂ်ၸီႉမႃးၵေႃႉၶဝ်ၼေႃႈ ဢၼ်ဝႃႈႁဵတ်းၵၢၼ်တႃႇတႆးလႄႈ တႃႇၵူၼ်းတင်းၼမ်ၼႆႉ မီးၶႃႈ။ ယွၼ်ႉပိူဝ်ႈတီႈၶဝ်လႆႈမႃးႁဵၼ်းမႃးသွၼ် မိူင်းထႆးၵေႃႈလီ မိူင်းၶႄႇၵေႃႈလီၼႆ ပဵၼ်ပေႃႈပဵၼ်မႄႈၶဝ် လင်သူႇၽႃႉၼႃႈသူႇလီၼႆ ထုၵ်ႇၵၼ်မႃးၶႃႈလႄႈ။ ပေႃးၶဝ်လႆႈပိင်ႇၺႃႇ မိူဝ်းၵႂႃႇၵေႃႈ တႃႇမႄႈၶဝ် တႃႇပေႃႈၶဝ် တႃႇပီႈတႃႇၼွင်ႉၶဝ် တႃႇတူဝ်ၶဝ်ၼႆႉ မၼ်းလႆႈမွၵ်ႈၵႃႈၼၼ်ႉၼႆၵေႃႈ သႂ်ႇဢဝ် ဢမ်ႇတၼ်းမႃးႁဵတ်းၵၢၼ်ပၼ်ၸိူဝ်ႉၶိူဝ်းၼႃႇ။ ၶႅၼ်းၼႂ်းမိူင်းပိူၼ်ႈၼႆႉ ပိူၼ်ႈၶတ်းဢဝ်ၵူၼ်းမီးပိင်ႇၺႃႇ ပိူၼ်ႈမႃးႁဵတ်းၵၢၼ်တိၵ်းတိၵ်းလႃႇၼႆ။ မိူဝ်ႈမၼ်းၺၢၼ်ႇမၼ်းလီၼႆႉ ပိူၼ်ႈဢဝ်ငိုၼ်းၵွင်ၵၢင်လူင်ၸိူဝ်ႉၸၢတ်ႈႁဝ်းၼၼ်ႉ ထုပ်ႉပၼ်မၼ်း။ ၵေႃႉၼႆႉ မၼ်းၵႄႈၶႅၼ်ၼၼ်ႉၼႆ ပိူၼ်ႈၶတ်းလိူၵ်ႈၵူၼ်းၵေႃႉၼၼ်ႉမႃး ပွႆႇမၼ်းၵႂႃႇႁဵၼ်းၵႂႃႇသွၼ်။ ပေႃးမၼ်းမေႃ မၼ်းၵႄႈ မၼ်းၶႅၼ်ၼၼ်ႉၼႆ ၶိုၼ်းဢဝ်မႃးႁဵတ်းၵၢၼ်ၶိုၼ်းၶႃႈၼႃႇ။ တႄႇဝႃႈ မိူဝ်ႈလဵဝ်ၼႆႉ တႆးႁဝ်းၶႃႈ မီးတီႈလႂ်ၼႃႇ ဢၼ်လႄႇသူင်ႇၵၼ်ၵႂႃႇ ၵႂႃႇသီႇႁူဝ်ဝႃႈ ၵႂႃႇသီႇရိလင်ႇၵႃႇဝႃႈ ၶႃႈႁၼ်မႃးၵမ်ႈၼမ်တႄႉ မၼ်းမႃးၶၢႆၵိၼ်သပီႇတိယေႃး ၵမ်ႈၼမ် ဢၼ်ႁဝ်းၶႃႈႁၼ်ၼႆႉၼႃႇ ဢၼ်ႁဝ်းၶႃႈႁၼ်ၼႆႉ မေႃႁူၺ်းမေႃသူၼ်းၵေႃႈ ၵမ်းႁဵတ်းၵျွင်းတီႈၼႆႈဝႃႈ ႁဵတ်းၵွင်းမူးတီႈၼၼ်ႈဝႃႈ ၵမ်းႁဵတ်းတီႈၼင်ႈၵျၢင်ႉၵမ်တီႈၼၼ်ႈဝႃႈ ၵႂႃႇႁဵတ်းပွင်တီႈၼၼ်ႈဝႃႈ ၵႂႃႇမႄးထမ်ႈတီႈၼႆႈဝႃႈ ဢၼ်ပဵၼ်ၵႂႃႇလၢႆးၼၼ်ႉၵမ်ႈၼမ်ဢႃႉၼႃႇ။ သဵၼ်ႈတၢင်းဢၼ်ၼႆႉၵေႃႈ မၼ်းပဵၼ်တီႈၼၼ်ႈတီႈလီ တီႈၵတ်းတီႈယဵၼ်ဢၼ်ၼႆႉၵေႃႈ ၵႂႃႇႁဵတ်းတီႈၵျၢင်ႉၵမ်ဝႃႈ ၵႂႃႇႁဵတ်းတီႈၼင်ႈၵမ်ႇမထၢၼ်းဝႃႈ ဢၼ်ၼႆႉၵေႃႈ ႁဝ်းၶႃႈႁၼ်ၼႃႇ တႆးႁဝ်းၵႂႃႇႁဵၼ်းၵႂႃႇသွၼ်မႃးၼႆႉ ၵမ်ႈၼမ်လႆႈမေႃၸိူင်ႉၼႆၵူၺ်းၼႃႇ။ ၸဝ်ႈပိင်ႇၺႃႇသီႇၶဝ် ၵမ်ႈၼမ်လႆႈမေႃၸိူင်ႉၼႆၵူၺ်း။ ပေႃးၶဝ်မေႃၸိူင်ႉၼႆၵေႃႈ ၶဝ်မႃးတင်ႈၵွင်းမူးဝႆႉၼိုင်ႈသူႇၼႆႉ ဢဝ်ၵူၼ်းဝၢၼ်ႈၵူၼ်းမိူင်းမႃးသုမ်းၶၢဝ်းယၢမ်းၸွမ်းၶဝ် တင်းဝၢၼ်ႈတင်းဢိူင်ႇ ၸႂ်ႈဝႃႈတေလႆႈသင်ၶိုၼ်ႈမႃး။ ပိူၼ်ႈဝႃႈဢဝ်ၶႃႈၼႃႇ ပိူၼ်ႈဝႃႈ ႁဵတ်းၵွင်းမူး 10 သူႇၼႆႉ ပႆႇတၢၼ်ႇၸွႆႈၵူၼ်းၼိုင်ႈၵေႃႉၼႆၶႃႈၼႃႇ ၼမ်ႉမျၢတ်ႈၼမ်ႉတွၼ်းမၼ်း။ ၵူၺ်းၵႃႈ ပိူၼ်ႈႁမ်ႉ ပိူၼ်ႈၼႆႉ ပိူၼ်ႈၶၢမ်ႇဢဝ်ၸွႆႈၵူၼ်းၼိုင်ႈၵေႃႉၼႃႇ ၸွႆႈၵူၼ်းၼိုင်ႈၵေႃႉၼၼ်ႉ ပေႃးဝႃႈမၼ်းမီးပိင်ႇၺႃႇမႃးၼႆ မၼ်းတေမႃးၸွႆႈၵူၼ်းတင်းဝၢၼ်ႈတင်းဢိူင်ႇ တင်းဝဵင်းၵေႃႈပဵၼ်လႆႈ။ တႄႇဝႃႈၸိူင်ႉၼၼ်ၼႆႉ တႆးႁဝ်းၶႃႈၼႆႉ ႁဝ်းၶႃႈမႃးႁၼ်ၼႃႇ ၸဝ်ႈၼႆႉမေႃပူၵ်းပွင်ၼႃႇလူးၼႆ ပူၵ်းပွင်ၼႂ်းဝၢင်းၵျွင်းၼႆၶႃႈလႄႈၼႃႇ ၵမ်းၵႂႃႇႁဵတ်းတီႈလႄႇတီႈလဵၼ်ႈတီႈၼၼ်ႈၼႆ ၵမ်းၵႂႃႇႁဵတ်းတီႈသုမ်ႉၵျၢင်ႉၵမ်တီႈၼၼ်ႈၼႆ ၵမ်းၵႂႃႇႁဵတ်းတီႈၼင်ႈတြႃးတီႈၼႆႈ ၵွင်းမူးၼႆႉ ယွၵ်းဢဝ်ႁႄႉ ၵဝ်ၵႂႃႇပၢၵ်ႈပႅတ်ႈလႄႈ ၶုတ်းပႅတ်ႈလႄႈ တင်ႈၶိုၼ်ႈမႃးမႂ်ႇ ႁဵတ်းၼႆၶႃႈလႄႈ ယႃႉပိုၼ်းႁဝ်းၵူၺ်းၶႃႈၼႃႇ။ ၵွင်းမူးၵဝ်ႇၵႄႇၼႆႉ ပိူၼ်ႈၼႆႉ ပိူၼ်ႈဢဝ်ႁၵ်ႉသႃဝႆႉ ပဵၼ်တီႈမႃးထၢႆႇၶႅပ်းႁၢင်ႈၼႆႉ ပဵၼ်တီႈၵူၼ်းတၢင်ႇဝၢၼ်ႈတၢင်ႇမိူင်း ၶဝ်မႃးလဵပ်ႈႁဵၼ်းၼႆႉ ပိူၼ်ႈၼႆႉ ပိူၼ်ႈလုမ်းလႃးဝႆႉၸိူင်ႉၼၼ်။ မုၼ်ၸဝ်ႈတႆး ဢမ်ႇၸႂ်ႈၸိူင်ႉၼၼ်ၶႃႈလူး။ ၵွင်းမူးၼႆႉ မၼ်းၵဝ်ႇၵႄႇၼႃႇဝႃႈ ဢဝ်လူတ်ႉပႅၵ်ႉၶူဝ်းၵႂႃႇဢီးပႅတ်ႈႁႄႉ ၶုတ်းဢဝ်ၽြႃးၼႂ်းလိၼ်ၼၼ်ႉဢွၵ်ႇမႃး ၶိုၼ်းထႃႇပၼႃႇ ၶိုၼ်းႁဵတ်းမႂ်ႇ။ ႁဵတ်းမႂ်ႇၼၼ်ႉၵေႃႈ ၽိတ်ႈမွၵ်ႇ တၵႃႇသထႃး သီႇႁႃႈတၢင်း ဝၢၼ်ႈႁွင်ႇဝၢၼ်ႈၸၢၼ်း ဝၢၼ်ႈတႂ်ႈဝၢၼ်ႈၼိူဝ် ၼွၵ်ႈမိူင်းၼႂ်းမိူင်း တိုၵ်းသူၼ်းၸွမ်းလူႇၶၢမ်ႇ တင်ႈၵွင်းမူးၶိုၼ်ႈမႃးမႂ်ႇ သဵင်ႈငိုၼ်းၸွမ်းၵႃႈႁိုဝ်။ ၵႃႈၵူၼ်းႁဵတ်းၵွင်းမူးဢဝ်ၽႂ် မၢၼ်ႈ ၵူၼ်းႁဵတ်းၵွင်းမူးပဵၼ်မၢၼ်ႈ ၼုင်ႈၽႃႈတူင်ႇႁႂ်ႈၵိၼ်ပူႇဢေႈ ၶႂ်ႈႁၢမ်းယၢၼ်းၵေႃႈယၢၼ်းမႃး ဢဝ်ၸွမ်းလိင်ႇၵွင်းမူးဢႃႈ ၼႃႇ ၵမ်းလိုၼ်းမႃး တႆးၵေႃႈဝႆႈဢႃႈ ၼႃႇ ၵၼ်တေႃးၶႃႈလႃႈ။ တႆးႁဝ်းလႆႈၵူၼ်းမီးပိင်ႇၺႃႇ တႆးႁဝ်းၵမ်ႈၼမ်ၼႆႉ မေႃႁဵတ်းဢၼ်ၼႆႉၵူၺ်း ၼႃႇ။ ၵမ်းၼႆႉ ႁဵတ်းယဝ်ႉၼႆ မိူဝ်ႈပႆႇႁဵတ်းယဝ်ႉ လူဝ်ႇသိုဝ်ႉမၢၵ်ႇႁိၼ်မၢၵ်ႇဢုတ်ႇမၼ်း ႁဵတ်းယဝ်ႉၵမ်းၼႆႉ မၢၵ်ႇဢုတ်ႇမၢၵ်ႇႁိၼ် ၼေႃႈ ႁဝ်းဝႃႈထုၼ်ပုၼ်ၼေႃႈ ႁဝ်းဝႃႈၼေႃႈ မီးၽေးလၢတ်ႈၼၼ်ႉၼေႃႈ။ ၵမ်းၼႆႉ လူဝ်ႇတၢင်ႇထီးၼႆ ၵႂႃႇၸၢင်ႈၽႂ်ၶဵၼ် ၵႂႃႇၸၢင်ႈမွင်ႇမၢၼ်ႈၶဝ်ထႅင်ႈ တင်းၼေႇပျီႇတေႃႇ တင်းဝဵင်းလိူဝ်ႇ တင်းယၢင်ႇၵုင်ႇ မၼ်းၼႆႉ ၶိုၼ်းၶဵၼ်မႃး မႃးဢွၼ်ၵၼ်ႁဵတ်းပွႆးတၢင်ႇထီးထႅင်ႈ သဵင်ႈငိုၼ်းထႅင်ႈ လူဝ်ႇတႃးၵွင်းမူးၶမ်းထႅင်ႈ သဵင်ႈငိုၼ်းၵႃႈၼမ်ႉသီၶမ်းထႅင်ႈ သီၶမ်းၵေႃႈ မိူင်းၶႄႇ မိူင်းထႆး မိူင်းမၢၼ်ႈႁဵတ်းဢွၵ်ႇ ဢၼ်ၶဝ်ႈထွင်ႈတႆး မီးသင်ၶႃႈ ငိုၼ်းႁဝ်း မီးၶႃႈ ပၼ်ပိူၼ်ႈလူၼ်ႉလူၼ်ႉဢႃႈ။ တႄႉတႄႉၼႆႉ ဢၼ်ၵဝ်ႇၵႄႇႁဝ်းၼႆႉ ႁဝ်းလူဝ်ႇၼႄဝႆႉပၼ်လုၵ်ႈလၢၼ်ႁဝ်းဝႃႈ မိူဝ်ႈၵူႈပွၵ်ႈႁဝ်းယၢမ်ႈမီးဝႆႉၼႆႉ ပိူၼ်ႈမႃးယႃႉ ပိူၼ်ႈမႃးၵဝ်း ၼင်ႇႁိုဝ်ပိူၼ်ႈတေမႃးယႃႉမႃးၵဝ်းမိူၼ်ၼႆလႆႈၼႆ သူလူဝ်ႇၽွမ်ႉၵၼ် သူလူဝ်ႇမေႃႁၵ်ႉၵၼ်ၼႃႇ သူလူဝ်ႇၵႅတ်ႇၶႄမၼ်းၼႃႇ သူတူၺ်းဝႆႉလႄႈ ပိူၼ်ႈမႃးႁဵတ်းႁၢႆႉတေႃႇႁဝ်းၼႆ ပိူၼ်ႈလႆႈ ပိူၼ်ႈဢဝ်ဝႆႉပဵၼ်ဢၼ်ၾၢင်ႉသတိၸႂ်ပိူၼ်ႈၼႃႇ။ မိူၼ်ၸိူင်ႉၼင်ႇမိူင်းထႆးၼႆႉ ၶဝ်ဢမ်ႇယႃႉလူင် သုၶူဝ်ထႆးၶဝ် ဢယုထယႃးၶဝ်ၼႆႉ ၶဝ်ဢမ်ႇယႃႉၶဝ်လူင်ၼႃႇ။ ႁဵတ်းသင်လႄႈၶဝ်ၼႆႉ မၢၼ်ႈမႃးယိုဝ်းလႅဝ်ပႅတ်ႈၸိူင်ႉၼၼ်ၵေႃႈ ၶဝ်ၵေႃႈပွႆႇဝႆႉႁဵတ်းၼၼ်ၵူၺ်း။ ပေႃးဝႃႈမၢၵ်ႇဢုတ်ႇမၢၵ်ႇသင်ဝိူဝ်ႇၵေႃႈ ၶဝ်ၵဵပ်းမႃးၵွင်ႁဵတ်းၼၼ်ၵူၺ်း။ ၶဝ်ဢမ်ႇဢဝ်လူတ်ႉပႅၵ်ႉၶူဝ်း ၶဝ်ဢမ်ႇၵႂႃႇထူဝ်း ၶဝ်ဢမ်ႇၵႂႃႇထႆႇၵေႃႈ ၶိုၼ်းသၢင်ႈၶိုၼ်ႈမႃးမႂ်ႇ ၵဵပ်းၵၼ်ထႅင်ႈ ဢမ်ႇႁဵတ်း။ ပိူၼ်ႈလႆႈၵႃႈၶဝ်ႈထႅင်ႈ ပိူၼ်ႈၶႂ်ႈၵႂႃႇလႄႇၵွင်းမူးၵဝ်ႇဢယုထယႃးၼႆႉ ၼိုင်ႈၵေႃႉၼႆႉ 40 ဝၢတ်ႇ မၢင်ၵေႃႉၵေႃႈ 20 ဝၢတ်ႇၼႃႇ။ ပေႃးပဵၼ်ၵူၼ်းတၢင်ႇမိူင်းတၢင်ႇၶိူဝ်းၵေႃႈ 50 ဝၢတ်ႇ။ ပိူၼ်ႈမႃးလၢၼ်ႉၵေႃႉ ၶဝ်လႆႈငိုၼ်းၵႃႈႁိုဝ် ၼိုင်ႈၵေႃႉ 50 ဝၢတ်ႇ။ ပိူၼ်ႈမႃးႁႂ်ႈ 10 လၢၼ်ႉၵေႃႉတေႃႇပီ ၶဝ်လႆႈၵႃႈႁိုဝ်။ ပိူၼ်ႈတႄႉ ပိူၼ်ႈထၵ်ႉသႃၵွင်းမူးၵဝ်ႇၵႄႇဝႆႉၸိူင်ႉၼႆ။ မုၼ်ၸဝ်ႈတႆးႁဝ်းတႄႉ ဢဝ်လူတ်ႉပႅၵ်ႉၶူဝ်း လူတ်ႉထူဝ်းလူတ်ႉထႆၵႂႃႇၶုတ်းပႅတ်ႈတိၵ်းတိၵ်းၵေႃႈ ၵွင်းမူးၵဝ်ႇၵႄႇႁဝ်း။ ႁဝ်းမႄးၵုမ်းလုမ်းလႃးၵွင်းမူးႁဝ်းဢိူဝ်ႈၼႆ ၸၢႆးလၢဝ်ပိူင်းႁွင်ႉဝႃႈႁိုဝ် ၶူဝ်းၵဝ်ႇၵႃႈၶၼ်ယႂ်ႇ ၶူဝ်းမႂ်ႇၵႃႈၶၼ်ပေႃးၼႆ ဢမ်ႇၸႂ်ႈၶႃႈၼႄႇ။ တႆးႁဝ်းလႆႈႁဵတ်းဢဝ်တၢင်းႁၢင်ႈလီၶႃႈလႄႈ။ ၵွင်းမူးဢၼ်ၼႆႉၵေႃႈ ထူဝ်းပႅတ်ႈလႆႈၵေႃႈ ယႃႉပႅတ်ႈလႆႈ ၶိုၼ်းမႃးႁဵတ်းထႅင်ႈ ဢွၵ်ႇထႅင်ႈလၢႆသူဢႃႉၼႃႇ။ ယၢမ်ႈမီးဝႆႉၼိုင်ႈသူ ယဵၼ်းပဵၼ်ဝႃႈ ၵဝ်ႈသူ 10 သူဢႃႉ။ မၼ်းပဵၼ်လၢႆးႁႃၵိၼ်ငိုၼ်းၵူၺ်း လၢႆးႁႃငိုၼ်းတၢင်းလတ်းၵူၺ်း။ ဢၼ်ၼၼ်ႉၵေႃႈလူဝ်ႇလူႇ ဢၼ်ၼၼ်ႉၵေႃႈလူဝ်ႇၵုမ်းလုမ်းလႃး ဢၼ်ၼၼ်ႉၵေႃႈလူဝ်ႇၵိုတ်းလူဝ်ႇထၢမ် ဢၼ်ၼၼ်ႉၵေႃႈလူဝ်ႇႁဵတ်းလူဝ်ႇသၢင်ႈ။ ဢွၼ်ၵၼ်ၵႂႃႇယႃႉပႅတ်ႈၵွင်းမူးႁဝ်း မၢၵ်ႇဢုတ်ႇမၢၵ်ႇႁိၼ်ႁဝ်း ၵူၼ်းထဝ်ႈၵူႈပေႃႈႁဝ်းၶဝ် ယဵပ်ႇမႃး ႁဵတ်းမႃး ပၼ်ႈမႃး တႃႇတေပဵၼ်မၢၵ်ႇဢုတ်ႇ တၢင်းယၢဝ်းၶႃႈ မီးသွၵ်ႇၵၼ်မူတ်းၼႃႇ။ ၵူၺ်းၵႃႈ မုၼ်ၸဝ်ႈၵႃႈပၢၼ်မိူဝ်ႈလဵဝ်မႃး ၵႂႃႇလႄႇလဵပ်ႈႁဵၼ်းတူၺ်း ၵွင်းမူးၵဝ်ႇၵႄႇႁဝ်းၼႆႉ ဝၢၼ်ႈၼွၵ်ႈ ဢမ်ႇႁတ်းၵႂႃႇႁဵတ်း ယွၼ်ႉပိူဝ်ႈသင် မၼ်းမီးလွင်ႈႁူမ်ႇလူမ်ႈ။ ၶႅပ်ႇဝဵင်းၼႂ်းဝဵင်း ယႃႉပႅတ်ႈတိၵ်းတိၵ်း ဢၼ်လႂ်ဢၼ်မႂ်ႇ ဢၼ်လႂ်ဢၼ်ၵဝ်ႇမၼ်း သၢင်ႈဢၼ်မႂ်ႇၶိုၼ်ႈမႃး တဵင်ပႅတ်ႈဢၼ်ၵဝ်ႇတိၵ်းတိၵ်း။ ဢၼ်ၼၼ်ႉ ဢၵျၢင်ႉမုၼ်ၸဝ်ႈတႆးႁဝ်းၶႃႈ။ ဢၼ်ၼၼ်ႉ သူၸဝ်ႈၵႂႃႇတူၺ်းၶႃႈ။ ပႃးဢၼ်ဝႃႈ မေႃပူၵ်းပွင်ၶူဝ်းၶွင်ၵဝ်ႇဢၼ်ၼၼ်ႉ ဢမ်ႇပေႃးႁၼ်လႆႈတႄႉ။ ဢၼ်ပႃးဢၼ်ၵတ်ႉဝႃႈ ၵႄႇဝႃႈ ၶႅၼ်ႇၼႃႇ ယႃႉပႅတ်ႈၵွင်းမူးၵဝ်ႇ ႁႂ်ႈၶိုၼ်းႁဵတ်းဢၼ်မႂ်ႇၼႆႉ ၼမ်ၼႃႇၶႃႈ။ ၼႂ်းတႆးႁဝ်း ၵူၺ်းၵႃႈ ဢမ်ႇမီးၽႂ်ႁတ်းလၢတ်ႈ။ ဢၼ်ၼၼ်ႉတႄႉ ၶႃႈလၢတ်ႈဢဝ် ပိူၼ်ႈၵေႃႈ တေဢမ်ႇပေႃးၵဵၵ်ႇဢႃႈ။ သူၸဝ်ႈတူၺ်းၶႃႈလူး ၵွင်းမူးၵဝ်ႇၵႄႇၼႆႉ ပိူၼ်ႈၼႆႉ မၢၵ်ႇဢုတ်ႇမၼ်းမီးလၢႆလုၵ်ႈၼႆႉ တႄႉတႄႉၼႆႉ ၵႃႈပၢၼ်မႂ်ႇၼႆႉ ၶိုၼ်းႁဵတ်းႁႂ်ႈၶိုၼ်းမိူၼ်ၵဝ်ႇၶိုၼ်းလႆႈမူတ်းဢႃႈ ပိူၼ်ႈႁဵတ်း ပိူၼ်ႈၶိုၼ်းဢဝ်မၢၵ်ႇဢုတ်ႇဢၼ်ၵဝ်ႇၵဝ်ႇမႃးဝႆႉၼႃႇ ႁႂ်ႈၶိုၼ်းမိူၼ်ဢၼ်ၵဝ်ႇတီႈသုတ်းဢႃႈ ပိူၼ်ႈႁဵတ်းၶိုၼ်း ၸႂ်ႈမႃးၶႃႈ။ ပိူၼ်ႈလူဝ်ႇပႂ်ႉၼႄလုၵ်ႈၼႄလၢၼ်ၼႆႉ ပႂ်ႉဢဝ်ၼႄပိူၼ်ႈၵူၼ်းတၢင်ႇမိူင်းဝႃႈ ပိုၼ်းႁဝ်းၼႆႉ ယၢမ်ႈႁဵတ်းမႃးၸိူင်ႉၼႆ မၢၵ်ႇဢုတ်ႇမၢၵ်ႇႁိၼ်ႁဝ်းၼႆႉ ၵူႈပွၵ်ႈၼႆႉ ႁဝ်းႁဵတ်းမႃးၸိူင်ႉၼႆ ပိူၼ်ႈႁဵတ်းၸိူင်ႉၼၼ်။ မိူဝ်ႈလဵဝ်ၼႆႉ ဝၢၼ်ႈမိူင်းတႆးၼႆႉ သင်ၸိူဝ်ႉဝႃႈ မၼ်းၵတ်းယဵၼ်မႃးၼႆ ၵွင်းမူးၵဝ်ႇႁဝ်းၼႆႉၼႃႇ ႁႃပေႃးယၢပ်ႇဢႃႈ။ ၶဝ်တေယႃႉပႅတ်ႈတိၵ်းတိၵ်းၶႃႈၼႃႇ၊ ပိူၼ်ႈၵတ်းယဵၼ်မႃး ၶဝ်တေၵႂႃႇယႃႉပႅတ်ႈ ႁဵတ်းမႂ်ႇတိၵ်းတိၵ်းၼႃႇ။ ပေႃးပိူၼ်ႈမႃးတိုၵ်းၵၼ် ထုၵ်ႇထုၵ်ႇထၢမ်ထၢမ် ပႃးၵၼ်ပၢႆႈ သင်ႇၵၢၼ်းဢမ်ႇၶႂ်ႈတၼ်းလႆႈ ၶႅပ်းတိၼ်ဢမ်ႇၶႂ်ႈတၼ်းတိုဝ်း ၸွင်ႇဢမ်ႇၶႂ်ႈတၼ်းၵၢင်ႈၼႃႇ။ ဢၼ်ၼႆႉ ဢၵျၢင်ႉတႆးႁဝ်းဢႃႈ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ႁဝ်းၶႃႈမႃးတူၺ်းၼႆႉ တႆးႁဝ်းၼႆႉ ႁဝ်းတေႁဵတ်းႁိုဝ်ၼႆ ႁႂ်ႈပေႃးၵႅတ်ႇၶႄလႆႈ၊ ဢၼ်ၵဝ်ႇၵေႃႈ ႁႂ်ႈၵႅတ်ႇၶႄလႆႈ၊ ဢၼ်မႂ်ႇၵေႃႈ ႁႂ်ႈပေႃးၸၢင်ႈၵႅတ်ႇၶႄလႆႈၼႆ ႁဝ်းတေလႆႈႁိုဝ်ၶႃႈၼႆ ႁဝ်းတေလႆႈမီးဢဵၼ်ႁႅင်းၵႅၼ်ႇၶႅင်ဢႃႈ။ မိူင်းပိူၼ်ႈၼႆႉ ၽေးပႆႇမႃးၼႆ ပိူၼ်ႈၵႂႃႇမၢင်ႉဝႅတ်ႉတၢင်းၼႃႇ၊ ၽေးဢၼ်လႂ်တေပဵၼ်ၽေးတေႃႇပိူၼ်ႈၼႆ ပိူၼ်ႈၵႂႃႇမၢင်ႉဝႅတ်ႉတၢင်း။ ႁဝ်းၵေႃႈယူႇတၢင်းဢိတ်ႇသရေးဢႃႈ၊ ဢီႇရၢၼ်းတေႁဵတ်းၼိဝ်းၶလီးယႃးမၢင်ႉမၼ်းဝႃႈၼႆ ဢီႇရၢၼ်းၼႆႉ ပႆႇတၼ်းမၢင်ႉမၼ်းသေဢိတ်းၶႃႈၼႃႇ၊ မၼ်းၵႂႃႇမၢင်ႉပႅတ်ႈဢီႇရၢၼ်းၼၼ်ႉတၢင်းဢႃႈ။ ဢမ်ႇႁူႉဝႃႈ ဢီႇရၢၼ်းၼၼ်ႉ တေႁဵတ်းယဝ်ႉထႅင်ႈလၢႆပီ ဢမ်ႇႁူႉ၊ ၵူၺ်းၵႃႈ မၼ်းၵႂႃႇမၢင်ႉဝႆႉထၢၼ်ႈတၢင်းယဝ်ႉၼႃႇ၊ ယႃႇႁႂ်ႈလုၵ်ႈလၢၼ်မၼ်း မႃးၺႃးပၢင်တိုၵ်းထႅင်ႈဝၼ်းမိူဝ်းၼႃႈၼႆ မၼ်းဝႃႈဝႆႉၸိူင်ႉၼႆၶႃႈ။ ဢိတ်ႇသရေးၶႃႈၼႃႇ၊ ၸၢဝ်းယိဝ်းၶႃႈၼႃႇ။ တႆးၼႆႉ ဢမ်ႇၸႂ်ႈၶႃႈၼႃႇ၊ ပေႃးလုၵ်ႈၵဝ်ယႂ်ႇမႃး ဢဝ်ၵႂႃႇပွႆႇမိူင်းၶႄႇႁေ၊ လုၵ်ႈၵဝ်ယႂ်ႇမႃး ၵႂႃႇပွႆႇမိူင်းထႆးႁေ၊ လၢႆးႁႃၵိၼ်ၵဝ် လႆႈႁႃၵိၼ်ၼႂ်းမိူင်းတႆးႁေ ၵႂႃႇလဵင်ႉလုၵ်ႈၵဝ် ယူႇမိူင်းၶႄႇမိူင်းထႆးႁေ ၼႆၸိူင်ႉၼၼ်ၼႆၶႃႈလူး။ ႁဝ်းတေႁဵတ်းၵႅၼ်ႇၶႅင်ၶႃႈ၊ လၢႆးႁဵတ်းဢၼ်တႆးႁဵတ်းၼႆႉ ၵူၼ်းလူင် ဢၼ်ၵူၼ်းလူင်တႆးႁဝ်းႁဵတ်းဢဝ်ၵူႈဝၼ်းၼႆႉ ၶႃႈဢမ်ႇႁၼ်သဵၼ်ႈတၢင်း တႃႇတေဢွင်ႇပေႉပိူၼ်ႈလႆႈၼႃႇ။ မၼ်းပဵၼ်ၵူၼ်းၸၢမ်းၵၢင်ႇဝႆႉ မိူၼ်ၸိူင်ႉၵူၼ်းထူဝ်းထီႇၵူၺ်း တေတိူဝ်ႉတိူဝ်ႉဝႆႉၵွၼ်ႇ ၵူၺ်းၵႃႈ ႁဝ်းၶႂ်ႈထူဝ်းဢႃႈ ႁႂ်ႈလႆႈသိုဝ်ႉဝႆႉၵွၼ်ႇ တိူဝ်ႉတိူဝ်ႉၵေႃႈယဝ်ႉမၼ်းၼႃႇ ပေႃးတိူဝ်ႉၶႅၼ်းလီ။ လၢႆးဢၼ်ၵူၼ်းလူင်တႆးႁဝ်းၶႃႈ ႁဵတ်းၵၢၼ်မိူင်းမိူဝ်ႈလဵဝ်ၼႆႉၵေႃႈ မိူၼ်ၼၼ်ၵူၺ်း၊ ပဵၼ်ပေႉၵေႃႈယဝ်ႉ ႁူႉဝႃႈႁဵတ်းၵႂႃႇၵူၺ်း။ ႁဝ်းၶႃႈၵႂႃႇတူၺ်းလၢႆးပူၵ်းပွင် ၼေႃႇတႅၼ်းၶိူဝ်းႁဝ်းၶႃႈၼႆႉ တိုၵ်ႉယုပ်ႈယွမ်းတႄႉတႄႉ။ သဵၼ်ႈတၢင်းတႃႇတေၵႂႃႇတဵၵ်းၼမ်ႉ ႁႂ်ႈမႃးၵိၼ်သႂ်ႇတွင်ႉၵေႃႈ ပိူဝ်ႈၶၢၼ်ၸႂ်ၼႃႇယဝ်ႉ။ တေၵႂႃႇႁႂ်ႈတၼ်းပူၵ်းပွင်ဝၢၼ်ႈမိူင်းႁဝ်းၶႃႈၼႃႇ။ ပေႃးၵူၼ်းမီးဢႃႇၼႃႇပဝႃႇ ႁဝ်းဢမ်ႇလႆႈႁဵတ်းပၼ်။ တႃႇတေလႆႈၵိၼ်ၶဝ်ႈၼိုင်ႈတႃၵေႃႈ ဢမ်ႇၸႂ်ႈငၢႆႈၼႃႇ၊ တႃႇတေမီးငိုၼ်းမီးတွင်းၸႂ်ႉၸၢႆႇၵႂႃႇၵေႃႈ ဢမ်ႇၸႂ်ႈငၢႆႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ႁဝ်းၶႃႈၶႂ်ႈႁၼ်ၵူၼ်းလူင်တႆးၼႆႉ လႅၵ်ႈလၢႆႈဢွၵ်းဢေႃ ႁႂ်ႈမိူၼ်ယိူင်ႈမိူင်းလႂ်ၵေႃႈလႆႈ ဢမေႇရိၵၢၼ်ႇၼႆႉ ဢိတ်ႇသရေးၶဝ်ၼႆႉ ၶႄႇၶဝ်ၼႆႉ ရတ်ႉသျႃးၶဝ်ၼႆႉ မိူင်းၸိူဝ်းၼႆႉ ပဵၼ်မိူင်းတူဝ်ယၢင်ႇတူဝ်တႅၵ်ႈ ဢၼ်ႁဝ်းတေလႆႈယိူင်ႈၶႃႈ ၽူႈၼမ်းႁဝ်း။ ၼႅဝ်းပၢႆးဝူၼ်ႉၼႃႇ ဢမ်ႇၸႂ်ႈဝႃႈ တေႁဵတ်းမိူၼ်ၶဝ်ၼႃႇ ဢမ်ႇၸႂ်ႈ။ ၵူၺ်းၵႃႈ ပၢႆးဝူၼ်ႉဢဝ်ၼၼ်ႉၼႃႇ မၼ်းလူဝ်ႇႁႂ်ႈမၼ်းဢဝ်ၸႃႉၶဝ်ၸိူဝ်းၼႆႉ ႁႂ်ႈမၼ်းၶိုတ်းပိူၼ်ႈၼႆ ႁဝ်းလူဝ်ႇဝူၼ်ႉၸွမ်းၶဝ်ၸိူဝ်းၼႆႉ။ ဢမ်ႇၸႂ်ႈဝႃႈ မုၼ်ၸဝ်ႈၵႂႃႇသီႁူႉသီႁူဝ်ဝႃႈ သီရိလင်ႇၵႃႇဝႃႈ ယဝ်ႉမိူင်းၼၼ်ႉမိူင်းၼႆႉဝႃႈ မႃးႁေႃးပၼ်ႁဝ်း ၼင်ႈႁႂ်ႈထွမ်ႇတင်းဝၼ်းတင်းဝၼ်း မၼ်းၸဝ်ႈၵႂႃႇဢွင်ႇမၢၼ်တီႈလႂ်မႃး။ ႁဝ်းႁဵတ်းၸွမ်းမၼ်းၸဝ်ႈၼႆႉ ႁဝ်းတေဢွင်ႇမၢၼ်ႁႃႉ ၵၢၼ်ၸိူဝ်ႉၵၢၼ်ၶိူဝ်းၼႆႉ ဢမ်ႇဢွင်ႇမၢၼ်ၶႃႈ။ ယွၼ်ႉပိူဝ်ႈမၼ်းသင် မႃႇၼယႃႇပေမီး လေႃးၽယႃႇပေမီး တေႃးသယႃႇပေမီး ပွင်ႇဝႃႈ ဢဝ်တူဝ်လွတ်ႈတၢင်းၽႂ်မၼ်းၼႆၶႃႈ။ ဢမ်ႇလႆႈ။ ၵူၼ်းႁဵတ်းၵၢၼ်မိူင်းလူဝ်ႇမီးမၢၼ်ႇမႃႇၼ။ မၢၼ်ႇမႃႇၼၸိုင် မၢၼ်ႇမႃႇၼ ၵၢၼ်ၸိူဝ်ႉၶိူဝ်း ၽႂ်မႃးပေႉၵိၼ်ၸိူဝ်ႉၶိူဝ်းၵေႃႈဢမ်ႇလႆႈ၊ ၽႂ်မႃးတဵၵ်းတဵင်ၸိူဝ်ႉၶိူဝ်းၵေႃႈဢမ်ႇလႆႈ၊ ၽႂ်မႃးႁိမ်ဢဝ်ၽႅၼ်ႇလိၼ်ၵေႃႈဢမ်ႇလႆႈ။ ဢၼ်ၼႆႉ မၢၼ်ႇမႃႇၼ ဢၼ်ၽူႈၼမ်းတႆးလူဝ်ႇလႆႈမီးၶႃႈ။ လေႃးၽ ဢၼ်တႆးလူဝ်ႇလႆႈမီးၸိုင်ႁိုဝ် ၽႅၼ်ႇလိၼ်ႁဝ်းမီးၵႃႈၼႆႉပႆႇပေႃး ႁဝ်းလူဝ်ႇမီးႁူဝ်ႉၽႅၼ်ႇလိၼ်ႁဝ်းထႅင်ႈ၊ ႁဝ်းလူဝ်ႇမီးမိူင်းဢၼ်တႃႇတေႁပ်ႉမိုဝ်းၽေးၶဵၼ်တၢင်းၼႃႈထႅင်ႈ။ ပိူၼ်ႈႁွင်ႉဝႃႈ လၢတ်ႈၵၼ်ႈၸူၼ်းၼႆ ပိူၼ်ႈဝၢင်းၽႅၼ်ဝႆႉၸိူင်ႉၼႆ။ လေႃးၽ ဢၼ်ဝႃႈၼႆႉ လူဝ်ႇမီးၶႃႈ ၵၢၼ်ၽူႈၼမ်းၵူၼ်းၼႆႉ။ ပေႃးထွမ်ႇမုၼ်ၸဝ်ႈတႆးၵေႃႈ ႁဵၼ်းမႃးသီရိလင်ႇၵႃႇဝႃႈ သီႁူဝ်ဝႃႈၵေႃႈ ႁဵၼ်းမႃး ပူႇထၢၼ်ႇဝႃႈ တီႈလႂ်သေဢမ်ႇဝႃႈ မၼ်းႁွင်ႉဝႃႈ မႃႇၼ။ ဢမ်ႇလူဝ်ႇမီး၊ လေႃးၽ ဢမ်ႇလူဝ်ႇမီး၊ တေႃးသ ဢမ်ႇလူဝ်ႇမီး၊ ဢတ်ႉတ ဢမ်ႇလူဝ်ႇမီး ၼႃႇ။ ပွင်ႇဝႃႈ ပွႆႇဝၢင်းသဵင်ႈသဵင်ႈဢႃႈ။ ပေႃးပွႆႇဝၢင်းသဵင်ႈသဵင်ႈ ႁဝ်းသမ်ႉဝႃႈ ဢၼ်ၶႂ်ႈလႆႈမိူင်းတႆးၼႆႉ ပေႃးဢမ်ႇမီးမႃႇၼ ႁဝ်းတေလႆႈၶႃႈ။ သိုၵ်းႁဝ်းမီး 10 ႁဝ်းလူဝ်ႇမီးပဵၼ် 20၊ မီး 20 လူဝ်ႇမီးပဵၼ်မိုၼ်ႇ ပဵၼ်ႁဵင် ပဵၼ်သႅၼ် ၸႂ်ႈၶႃႈၼႄႇ။ ႁဝ်းလူဝ်ႇမီးၼႃႇ လေႃးၽၼႆႉ ၼႃႇ။ ၵူၺ်းၵႃႈ လေႃးၽ ဢမ်ႇၸႂ်ႈ ၶွင်ႁဝ်းဢမ်ႇၶႂ်ႈပၼ်ပိူၼ်ႈ ၶွင်ပိူၼ်ႈႁဝ်းၶႂ်ႈၵႂႃႇဢဝ်လၢႆၼႆႉ ဢမ်ႇၸႂ်ႈ၊ လေႃးၽၸိူင်ႉၼၼ် ဢမ်ႇၸႂ်ႈ ၼႃႇ။ တႄႇဝႃႈ လေႃးၽၼႆႉ ၵႃႈၽူႈၼမ်းဝၢၼ်ႈမိူင်း ဢမ်ႇမီးလေႃးၽ ဢမ်ႇၸၢင်ႈၶိုၼ်ႈယႂ်ႇ။ ၽူႈၼမ်းဝၢၼ်ႈမိူင်း ဢမ်ႇမီးတေႃးသၵေႃႈ ဢမ်ႇၸၢင်ႈၶိုၼ်ႈယႂ်ႇ ၼႃႇ။ တေႃးသ မၼ်းတေလႆႈႁူမ်ႈမၼ်းတင်းသတိ။ တေႃးသဢွၵ်ႇမႃး တေႁဵတ်းဢဝ်သတိၼႆႉ ပေႃးၵုမ်းၵမ်မၼ်းလႆႈ လူဝ်ႇမီးၶႃႈ။ ဢမ်ႇၸႂ်ႈဝႃႈ တေႃးသမၢင်မႃး ၸိူဝ်ႉၶိူဝ်းၵေႃႈ ဢမ်ႇပဵၼ်သင် မၢင် ၽႂ်ပေႉၵေႃႈ မၼ်းယူႇ ပိူဝ်ႈၵႃႈလၢႆးၼႆႉၵေႃႈ ႁဝ်းၵေႃႈသုမ်းၶႃႈ။ ၸင်ႇဝႃႈ မိူဝ်ႈလဵဝ်ၼႆႉ ၽူႈၼမ်းတႆးၼႆႉ မၼ်းထွမ်ႇၼႅဝ်းတၢင်းဢၼ်ဢူၼ်ႈဢွၼ်ႇ ၼႃႇ။ ဢၼ်ပိူၼ်ႈလၢတ်ႈလီသဵင်ဝၢၼ်ၼႆႉ ၵျိူၵ်ႈၼႃႇ ၼႃႇ။ ပေႃးပိူၼ်ႈလၢတ်ႈပၢၵ်ႇၸႃႉသဵင်ၸၢင် ပိူၼ်ႈလၢတ်ႈလွင်ႈတႄႉၼႆႉ ဢမ်ႇလႆႈ၊ ၵဵပ်းပႅတ်ႈလႆႈၼႆႉ ၶႅမ်ပႅတ်ႈလႆႈၼႆႉ ႁႃတီႈယူႇမႃး မွတ်ႇပႅတ်ႈႁူၺ်းတိၼ်မႃးၼႆႉ။ ဢၼ်ၼႆႉ ၵူၼ်းလူင်တႆးႁဝ်းၶႃႈ ပဵၼ်ၸိူင်ႉၼႆ။ ပေႃးမီးတီႈတၢင်းမီးၶၢဝ်းယၢမ်း မၼ်းၵေႃႈ ပွႆး လုၵ်ႈဢွၼ်ႇႁဝ်းမီးငိုၼ်း ဢမ်ႇႁူႉ လူဝ်ႇလႆႈၸူဝ်းႁဵတ်းပွႆးဝႆႉၵွၼ်ႇ ၼႃႇ။ ပေႃႈမႄႈလုၵ်ႈဢွၼ်ႇႁဝ်းမီးငိုၼ်းႁူႉ လူဝ်ႇလႆႈၸူဝ်းႁဵတ်းပွႆးဝႆႉၵွၼ်ႇ။ ၵဝ်တေထုၵ်ႇဝၼ်းၼိုင်ႈ ၵႃႈၶဝ်ႈၵႃႈၽၵ်း ၵႃႈသိုဝ်ႉၵႃႈၶူဝ်း ၵဝ်တေထုၵ်ႇဝၼ်းၼိုင်ႈ လူဝ်ႇႁဵတ်း သင်လွင်ႈၼႆႉ လူဝ်ႇဝႆႉ။